ဝႆႉမၼ်းၼႆႉ မႃးလႄႇသူၼ်မွၵ်ႇၵေႃႈ မွၵ်ႇၵေႃႈ မိူၼ်ၼၢင်းသႅင်လူင်လီလီဝႃႈ မွၵ်ႇၵေႃႈ ပေႃးဢမ်ႇမီးၵူၼ်းႁူတ်းၼမ်ႉပၼ် ပေႃးႁဵဝ်ႇပေႃးၸွပ်ႇပၼ်မူတ်း ၺႃးၵၼ်လီၼႃႇ။ တင်းၼၢင်းသႅင်လူင်ၵေႃႈ ဝၼ်းမိူဝ်ႈၼႆႉဝႃႈ ပိူၼ်ႈပဵၼ်ဝၼ်းမႃးလႄႇသူၼ်မွၵ်ႇဝႃႈ ယဝ်ႉၵေႃႈ ယင်းဢမ်ႇမီးၽႂ်သေၵေႃႉသေၵူၼ်း ဢမ်ႇၼၼ်ၵေႃႈ မႃးႁႂ်ႈၵေႃႈ ပဵၼ်ၵေႃႉတူၵ်းလိၼ်ႁေ ပိူၼ်ႈဢွၼ်ၵၼ်မိူဝ်း ပိူၼ်ႈဢွၼ်မူၼ်ႈမူၼ်ႈသိူဝ်းသိူဝ်းႁေ မိူဝ်းၵေႃႈဢမ်ႇႁူႉ။ ဝၼ်းမိူဝ်ႈၼႆႉၵေႃႈ မႃးလႄႇၵေႃႈ မီးၵေႃႉလဵဝ်ၵူၺ်း။ ဢလူဝ်း ၵႃႈၼႆႉ တူၺ်းယၢမ်းႁႃႈတႃသေမႃးၵၼ်ၼႆႉ ဝၼ်းမိူဝ်ႈၼႆႉၵေႃႈ မႃးၺႃးသင်ထႅင်ႈ ပႃႇလႃႇပဝ်ႇ မုၼ်သဝ်ႁၼ်ဝႃႈ ပဵၼ်ၼၢင်းသႅင်ၼုမ်ႇၵမ်းၼႆႉၵႃႈ မၢင်ပွၵ်ႈမၢင်လႂ်မႃးၵေႃႈ ႁၢင်ႈပေႉၸႂ်လဵၵ်ႉၸႂ်ဢွၼ်ႇၵေႃႈ ဢမ်ႇႁူႉၼေႃႈ။ မၢင်ၵမ်းမၢင်ၵမ်းမႃးၵေႃႈ မႃးယူႇၼႂ်းသူၼ်မွၵ်ႇဢၼ်ၼႆႉၵေႃႈ မီးၵေႃႉလဵဝ်ၵူၺ်း။ ၽိတ်းထၢင်ႇပိူၼ်ႈမႃးယိၼ်းၼႆ တေႁွင်ႉၵႂၢမ်းမၼ်းၼႆႉ တွႆႇသွင်တွႆႇၵႃႈ။ ႁၼ်ဢဝ်မၼ်းၼႆႉ တူၺ်းသေတၢင်းလႂ်ဢႃႈ တူၺ်းသေတၢင်းလႂ် ပီႈမႃးပဵၼ်ဢၼႃႇတၼႃႇသႂ် ၵေႃႉလဵဝ်ႁင်းၵူၺ်း လွမ်တူၺ်း တီႈလႂ်ၵေႃႈယင်းႁၼ်တီႈၼႆႈတႃႉ။ ယႃႇမႃးမႃးၽွင်းတေႃႈလဵဝ်ၼႆႉ ႁႃၵူႈပဵၼ်ၵူႈပဵၼ်သေ ဢူၺ်း လုၵ်ႈယိင်းဢႃႈ မႄႈႁဝ်း ပႆပိူင်ၺႃး တီႈၼႆႈပိူင်ၺႃး။ ၸင်ႇဝႃႈ ယၢမ်းၶိင်ႇဢႃႈ တီႈငႃႈၶႃႈ ပိူၼ်ႈတီႈဢႃႈ ပိူၼ်ႈဢႃႈ ၵျေႃႇပိူၼ်ႈဢႃႈသႃႇ မီးသေၵၼ်ၺႃး သႅင်ၼုမ်ႇလူင်ႁၵ်ႉၵေႃႈ ဢိင်မႄႈၵူၺ်းၼေႃႈၸဝ်ႈ။ ၸိုင်ၵွင်ႈပေႃးလႆႈမႃး မူၼ်ႈမႃးပျေႃႇ ႁင်းၵေႃႈလႅဝ်သႃႇ။ ဝႃႈၼႃႇ ၼႆႉမႃးတီႈၼႆႈၵႄႈ ပႃႈၼႃႈ ၵႃႈၼႃႈလႃႈမႃး ၼွင်ႉၶႃႈမႃး ပိမ်ႇလႆႈမီးၵေႃႈ ပီႈတႃႇမႅင်ႇဢႃႈ ဢႃႇမႃႇၼၼ်ႉၵေႃႈ သူၼ်ဢၶူဝ်လႃႈမႃး ပၼ်ၶႃႈမႃး ပိူၼ်ႈမီးၵေႃႈမႃးသႅင်ဢႃႈ ႁႃမႃးလွတ်ႈၼၢင်းၼုမ်ႇဢႃႈ ႁႃမႃးလွတ်ႈၼၢင်းၼုမ်ႇယဝ်ႉ မိူဝ်ႈၼႆႉၼေႃႈ။ သင်ဝႃႈၼႆ တီႈမိူဝ်ႈၼႆႉ ၼွင်ႉပီႈ တီႈၶႃႈပဵၼ်ၵူၼ်းမူႇဢၼ်တီႈ မီးပၼ်ၼႃႇဝႃႈၼႃႇ ပၼ်သွၼ်ယွၼ်းမႃး မိူဝ်ႈၼႆႉ ၼွင်ႉပီႈ ဢၼ်ထူပ်းပႃးသုၼ်ႇလၢၼ်ႇလႃႇ ၶဝ်ထၢၼ်ႇၼႃႇ ၼူၼ်းၼူၼ်း သႃႇယွင်ႇ သင်ဝႃႈ မိူဝ်ႈၼႆႉ ယၢမ်းမႃး ၸဵမ်မႃး သီႇၸဵင်ႇလႄႈ ပႅတ်ႇတႃႇ ပႃႇသီႇၼႃႇ ပႅတ်ႇၽၢႆႇ ဝႃႈယႃႇလွမ်ယၵ်ႉတူၺ်း တီႈတၢင်းလႃႇ ၸႂ်ၼႆႉၵူၺ်း ဢူၼ်ႈယွၼ်း ဢူၼ်ႈၼႃႇယွၼ်း ၵေႃႈသႂ်ႇၼွင်ႉႁႃ လႄႈႁိုဝ်မီး မိူဝ်ႈၼႆႉႁိုဝ်မီး မႃးငႃးပွၵ်ႈမႃးၼႆႉယဝ်ႉ ပီႈဢႃႈ ႁဝ်းဝႃႈၵေႃႈမီးၵေႃႉလဵဝ်ၼိုင်ႈဢႃႈၵူၺ်း ဢလွႆပီႈမႃးယူႇသွင် ဢေႃႈၼွင်ႉယိင်းဢႃႈ ပိမ်ႇၵျေႃႇသွမ်းမႃးၵွပ်ႈၼၢင်းဢႃႈၽၢၼ် ဢေႃႈၼွင်ႉယိင်းဢႃႈ ပိမ်ႇၵျေႃႇသွမ်းမႃးၵွပ်ႈၼၢင်း ပႆႇမီးယႃႈၵေႃႈထူပ်းႁၼ်ၼႃႈၼႆၼႄႇၼေႃႈ။ ဢၼ်လုၵ်ႈယိင်းၼၼ်ႉ ၽႂ်တေႁၢင်ႈလီၼႆၼေႃႈ။ မႃးႁၼ်မီးယူႇတီႈသူၼ်မွၵ်ႇၼႆႉ ၵဝ်ဝႃႈၵဝ်မႃးသူၼ်ၼႆႉ တေယူႇၼႆႉ ၵဝ်မႃးႁၼ်လုၵ်ႈယိင်းပိူၼ်ႈ ႁၢင်ႈပီႈႁၢင်ႈလီ ႁၢင်ႈပီႈလီၸႂ် ဢလူဝ်း ပဵၼ်ၸိူင်ႉႁိုဝ်ၶႃႈယဝ်ႉ တေဝႃႈ တၢမ်တူၺ်းမႃးၼႆႉဢိတ်းၼိုင်ႈ ၼွင်ႉပိူၼ်ႈၼႆႉ ပဵၼ်လုၵ်ႈၽႂ် ၵမ်းၼႆႉ လႆႈၺႃးတဵဝ်းၵႂႃႇ ပဵၼ်လၢၼ်ၽႂ်ၼေႃႈ။ မႂ်ႇသုင်ၶႃႈ ၼွင်ႉပီႈ။ မႂ်ႇသုင်ၶႃႈ။ ဢေႃႈ ၼွင်ႉယိင်းၶဝ် လုၵ်ႉတၢင်းလႂ်မႃးၼႆႉၼေႃႈ။ ၼွင်ႉယိင်းၶဝ် လုၵ်ႉတၢင်းၼႃႈမႃးတၢင်းလင် လုၵ်ႉတၢင်းလင်ၵႂႃႇတၢင်းၼႃႈ ႁႂ်ႈၼႆၶႃႈ။ ဢေႃႈ ၵေႃႈလုၵ်ႉတၢင်းၼႃႈသေ ၶိုၼ်းမႃးတၢင်းလင် လုၵ်ႉတၢင်းလင်ႁေၵေႃႈ မႃးတၢင်းၼႃႈ ယဝ်ႉၵေႃႈ မႃးႁၼ်ၼွင်ႉယိင်းၶဝ်ၼၼ်ႉၼႃႇ။ ဢေႃႈ ပေႃးၸိူင်ႉၼၼ်ၵေႃႈ ပီႈလႄႈၼွင်ႉ ၼွင်ႉလႄႈပီႈ မႃးႁူပ်ႉၵၼ်ၼႂ်းသူၼ်မွၵ်ႇဢၼ်ၼႆႉၼႆႉ ပီႈသမ်ႉတေဢၢင်ႈၵႂႃႇတၢင်းလႂ် တေပႆတၢင်းလႂ်ၶႃႈလႃႇ ပီႈဢိူၺ်း။ ၼွင်ႉယိင်းဢႃႈ မိူဝ်ႈၼႆႉႁဝ်းၵေႃႈ မႃးလႄႇတူၺ်းတၢင်းၼႆႉၼႆႉ မႃးႁၼ်တၢင်းသူၼ်မွၵ်ႇဢၼ်ႁၢင်ႈလီသေၵေႃႈ သမ်ႉလႆႈမႃးႁၼ်တၢင်း ၼွင်ႉၶဝ်ႁၢင်ႈလီသေၵေႃႈ ၵိုင်ႇလဵပ်ႈၵၼ်တင်းသူၼ်မွၵ်ႇၼႃႇ ႁဝ်းဝႃႈၼႆ ၼွင်ႉယိင်းဢိူၺ်း။ ဢေႃႈ ပေႃးၸိူင်ႉၼၼ် သူၼ်မွၵ်ႇဢၼ်ၼႆႉၼႆႉ ၵိုင်ႇလဵပ်ႈတင်းၼွင်ႉၶဝ်ၶႃႈၼေႃႈ ပီႈၼွင်ႉၼႆႉ။ ၼွင်ႉထၢင်ႇဝႃႈ မႃးလႄႇသူၼ်မွၵ်ႇဝၼ်းမိူဝ်ႈၼႆႉၼႆႉ သူၼ်မွၵ်ႇဢၼ်ၼႆႉ မၼ်းမီးၸဝ်ႈၶွင်ယဝ်ႉၶႃႈယဝ်ႉၼႆ ၼွင်ႉထၢင်ႇပဵၼ်ၸိူင်ႉၼႆၶႃႈဢေႃႈ ပီႈဢိူၺ်း။ ၼွင်ႉယိင်းဢႃႈ သူၼ်မွၵ်ႇဢၼ်ၼႆႉၼႆႉ ႁၢင်ႈလီယူႇသေတႃႉၼႆၵေႃႈ ၵူၺ်းႁဝ်းဝူၼ်ႉဝႃႈ ၵူဝ်မၼ်းမီးၵူၼ်းဢၼ်မႃးလုမ်းလႃးမၼ်းယူႇၵူႈၸဝ်ႉၼႆ ဝၼ်းၶမ်ႈၼႆႉ ဢၼ်လီလၢတ်ႈတႄႉၵေႃႈ တေဝႃႈၸိူင်ႉၼႆ ဢၼ်ၼွင်ႉဢႃႈ။ ဢေႃႈၶႃႈ ပီႈ။ မွၵ်ႇဢၼ်ၼႆႉၼႆႉ ပႄႉႁႅၵ်ႈ ပႄႉႁၢင်ႈလီ ပေႃးပဵၼ်ဢၼ်ၼႆႉၼေႃႈ။ မိူၼ်ၸိူင်ႉၼင်ႇဝႃႈ ပီႈသၢင်ႇၶဝ်လႆႈမႃးႁၼ်ၼႆၵေႃႈ ပဵၼ်ဢၼ်ၸႂ်ၸပ်း ႁၢင်ႈပေႃးဝူၼ်ႉထိုင်ၼႂ်းၸႂ်ၼႂ်းၶေႃးၼၼ်ႉသေ ၼွင်ႉဢိူၺ်း။ ဢေႃႈၶႃႈ ပီႈဢိူၺ်း မွၵ်ႇဢၼ်ၼႆႉၼႆႉ ၸွင်ႇပီႈႁူႉၸၵ်းၸိုဝ်ႈမၼ်းၶႃႈၼႄႇ ပီႈဢိူၺ်း။ မွၵ်ႇဢၼ်ၼၼ်ႉၼႆႉ ၶဝ်ပဵၼ်မွၵ်ႇမၼ်းမူၺ်ႇသီလႅင်ၼႆႉ ၵေႃႉလႂ်လႆႈပိတ်းၵႂႃႇၵေႃႈ ဢမ်ႇမီးလွင်ႈတၢင်းမႆႈတၢင်းၼႅင်ၼႆၶႃႈဝႃႈ ပီႈဢိူၺ်း။ သတိၼေႃႈ ၵဵဝ်ႇဝႃႈ ပဵၼ်မွၵ်ႇမၼ်းမူၺ်ႇသီလႅင် သင်ၸိူဝ်ႉဝႃႈ မွၵ်ႇဢွၼ်ႇလူင်ၼႆႉ ထိုင်ပဵၼ် မွၵ်ႇသဵတ်ႈၸႃႇ မွၵ်ႇၵွၼ်ႇ တီႈႁဝ်းၵဵပ်းသေလႄႈ သင်ၸိူဝ်ႉဝႃႈ ႁဝ်းလႆႈၼႆတႄႉ ႁဝ်းလႆႈႁႃတီႈလၢတ်ႈတီႈၼႆႈ သမ်ႉပေႃးဢမ်ႇမီးဢေႃႈ ၼွင်ႉယိင်းဢိူၺ်း။ ဢေႃႈၶႃႈ ပီႈဢိူၺ်း မွၵ်ႇဢွၼ်ႇလူင်ၼၼ်ႉၼႆႉ ပီႈၶႂ်ႈႁၵ်ႉ ၶႂ်ႈပိတ်း ၶႂ်ႈထူဝ်းယူႇတႄႉၶႃႈႁႃႉၼႆ ၼွင်ႉၶႂ်ႈထၢမ်သိုဝ်ႈသိုဝ်ႈၸိူင်ႉၼႆၶႃႈယဝ်ႉ ပီႈဢိူၺ်း။ ၼွင်ႉယိင်းဢိူၺ်း ဢၼ်ၼႂ်းၸႂ်တႄႉၵေႃႈ ၶႂ်ႈဝႃႈၸိူင်ႉၼၼ်ယူႇၼႆ ၶႂ်ႈပိတ်း ၶႂ်ႈၼူမ် ၶႂ်ႈထူၺ်ႈတူၺ်း ၵူၺ်းၼႃႇသမ်ႉ ၸွင်ႇမၼ်းမီးၸဝ်ႈၶွင်မၼ်းႁိုဝ်ၼႆၼေႃႈ မွၵ်ႇဢၼ်ၼၼ်ႉၼေႃႈ ၼွင်ႉယိင်းဢိူၺ်း။ ဢေႃႈၶႃႈ ပီႈဢိူၺ်း ၼႆ မွၵ်ႇဢွၼ်ႇလူင်ၼႆႉ လွတ်ႈဝႃႈလွတ်ႈၶႃႈယဝ်ႉ ပီႈဢိူၺ်း လွတ်ႈဝႃႈလွတ်ႈ ဢမ်ႇမီးၸဝ်ႈမီးၶွင် ပဵၼ်မွၵ်ႇဢၼ်ၸတ်းလႄႈ ၸတ်းဢွၼ်ႇလႄႈပၢၼ်ၼႆႉၼႆ တေႃႈၼင်ႇၽိုင်ႈမႅင်းၵေႃႈ ယင်းဢမ်ႇတွမ်ၶႃႈ ပီႈဢိူၺ်း။ ၸႂ်ႈယဝ်ႉ ၼွင်ႉယိင်းဢိူၺ်း ပိူၼ်ႈဝႃႈ မွၵ်ႇႁၢင်ႈလီၼႆႉ မီးၽိုင်ႈမႅင်းတွမ် ပိူၼ်ႈဝႃႈ မႆႉယႂ်ႇမႆႉလူင် ပိူၼ်ႈဝႃႈ မၼ်းၸၢင်ႈမီးၽီ မွၵ်ႇႁၢင်ႈလီၼႆႉ ဢမ်ႇမီးၸဝ်ႈၼႆ ပီႈတႄႉ ဢမ်ႇယုမ်ႇဝႃႈ ဢမ်ႇယုမ်ႇတႄႉ ၼွင်ႉယိင်းဢိူၺ်း။ ဢမ်ႇမီးတႄႉၶႃႈ ပီႈဢိူၺ်း ၼွင်ႉယိင်းဢမ်ႇမီးတႄႉၶႃႈဢေႃႈၼႆ။ ၵူၺ်းၵႃႈဝႃႈ တွၼ်ႈတႃႇပႃႈၽၢႆႇၼွင်ႉယိင်းၶဝ်တႄႉၼႆ ပီႈဢိူၺ်း ၵိၼ်ဢဝ်ၵေႃႈလွတ်ႈ ၶျွတ်ႈဢဝ်ၵေႃႈၵၢင်ႈ တွၼ်ႈတႃႇဢလၢင်းၸဵတ်ႉၸႃႇပၢၼ်ဢွၼ်ႇဝႃႈတႄႉ ၸၢတ်ႈဢွၼ်ႇလႄႈပၢၼ်ၼႆႉၼႆ ၼွင်ႉယိင်းၶဝ်လႆႈႁၢမ်းလၢႆလၢႆၵူၺ်းၶႃႈ ပီႈဢိူၺ်း မွင်းၵေႃႈလႆႈတင်းမွင်းလၢႆလၢႆၵူၺ်းၶႃႈၼႆ။ တွၼ်ႈတႃႇပီႈၶဝ်ၶႃႈလူးၼႆ ဢၼ်လႆႈမႃးႁူပ်ႉမႃးႁၼ် လႆႈမႃးၺႃးၵၼ်ၼႂ်းသူၼ်မွၵ်ႇဢၼ်ၼႆႉၼႆ ပီႈၶဝ်ၶႃႈလူး ၸွင်ႇမီးၵေႃႉႁၵ်ႉၵေႃႉပႅင်း ၸွင်ႇမီးၵေႃႉၸုပ်ႈၵေႃႉၼူမ်ၶႃႈၼႄႇၼႆ ၼွင်ႉယိင်းၶႂ်ႈထၢမ်ၸိူင်ႉၼႆၶႃႈယဝ်ႉ ပီႈဢိူၺ်း။ ၼွင်ႉယိင်းဢိူၺ်း ဢၼ်တွၼ်ႈတႃႇတၢင်းႁဝ်းတႄႉ ၸူဝ်ႈၵိူတ်ႇပဵၼ်ၵူၼ်း ၸူဝ်ႈမူၼ်းပဵၼ်ႁၢင်ႈ ၸူဝ်ႈမေႃယၢင်ႈမေႃပႆ ၸူဝ်ႈမေႃဢႆမေႃလူမ်ႉမႃးၼႆႉ ၵေႃႉႁၵ်ႉဢၼ်ဝႃႈၼႆႉ ပီႈသမ်ႉပႆႇယၢမ်ႈႁၼ်သေပွၵ်ႈ ၼွင်ႉယိင်းဢၼ်ၼႆႉ သင်ၸိူဝ်ႉဝႃႈ ၼွင်ႉယိင်းဢႃႈ ႁဝ်းတေပႆႇမီးသေပွၵ်ႈၼႆႉ ၼွင်ႉယိင်းဢၼ်ၼႆႉ။ ဢေႃႈၶႃႈ ပီႈဢိူၺ်း ပေႃးပီႈပႆႇမီးတႄႉၼႆၵေႃႈ ၼွင်ႉယိင်းၵေႃႈပဵၼ်ဢၼ်ယိၼ်းၸူမ်းယဝ်ႉၶႃႈ ပီႈဢိူၺ်း။ ၼွင်ႉၵေႃႈ ၸူဝ်ႈၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ၸူဝ်ႈမေႃယၢင်ႈမေႃပႆ ၵေႃႉႁၵ်ႉၵမ်ၸႂ်ဢၼ်ဝႃႈ လွင်ႈတၢင်းႁၵ်ႉဢၼ်ဝႃႈၼႆႉ ၼွင်ႉယိင်းပႆႇယၢမ်ႈထူပ်းသေပွၵ်ႈၶႃႈ ပီႈဢိူၺ်း။ ဢေႈ ၼွင်ႉယိင်းဢိူၺ်း ၸႂ်ႈတႄႉၶႃႈ မိူၼ်ၵၼ်ၼေႃႈ ၼွင်ႉယိင်းဢိူၺ်း ပီႈၵေႃႈပႆႇလႆႈမီးၵေႃႉႁၵ်ႉၵေႃႉပႅင်းသေပွၵ်ႈၼႆ ၼွင်ႉယိင်းဢိူၺ်း ပီႈလႆႈမႃးႁၼ်ၼွင်ႉၼႆႉ ပဵၼ်ဢၼ်ထုၵ်ႇမႅၼ်ႈၸပ်းၸႂ်သေလႄႈ သင်ၸိူဝ်ႉဝႃႈ ၼွင်ႉသမ်ႉပႆႇလႆႈမီးၵေႃႉႁၵ်ႉၵေႃႉပႅင်းၼႆ ပီႈတႃႉၶႂ်ႈယွၼ်းပဵၼ် ၵေႃႉႁၵ်ႉ မဵတ်ႉတႃႇ သဵတ်ႈၸႃႇတႄႉၵေႃႈ ပီႈပႆႇႁတ်းဝႃႈၼႆ မဵတ်ႉတႃႇၸူဝ်ႈၵႅပ်ႉၸူဝ်ႈၶၢဝ်းၼႆ ၸွင်ႇသမ်ႉတေၽိတ်းၸႂ်လႃႇ ၼွင်ႉယိင်းဢိူၺ်း။ ဢေႃႈၶႃႈ ပီႈဢိူၺ်းၼႆႉ တွၼ်ႈတႃႇဝႃႈ ပီႈယွၼ်းပဵၼ်သဵတ်ႈၸႃႇ မဵတ်ႉတႃႇ ပီႈယွၼ်းၵွင်ႉ ယွၼ်းႁွင်ႉဢဝ်ၼွင်ႉယိင်းပဵၼ်ၵေႃႉႁၵ်ႉၵမ်ၸႂ် ပီႈၸူဝ်ႈၵႅပ်ႉၸူဝ်ႈၵမ်း ၸူဝ်ႈၵႅပ်ႉၸူဝ်ႈၶၢဝ်း တွၼ်ႈတႃႇႁဝ်းပီႈလႄႈၼွင်ႉလႆႈမႃးႁူပ်ႉမႃးၺႃးၵၼ်ၼႆၼႆ ပီႈဢိူၺ်း သမ်ႉဝႃႈဢမ်ႇႁၵ်ႉၼွင်ႉႁိုင်ႁိုင်ၼႆၵေႃႈ ၵူၺ်းၵႃႈဝႃႈ ၼွင်ႉယိင်းသႅင်ၼုမ်ႇပႆႇယၢမ်ႈထူပ်းတၢင်းႁၵ်ႉၶႃႈၼႃႇ ပီႈဢိူၺ်း ၼွင်ႉတေႁၵ်ႉတူၺ်းၶႃႈဢေႃႈ။ ဢူဝ်ႈ ၼၼ်ႉလႄႈ ၸူမ်းဝႃႈ ၸူမ်းဝႃႈ ၼွင်ႉယိင်းဢၼ်ၼႆႉ ပေႃးဝႃႈၼွင်ႉသမ်ႉမီးမဵတ်ႉတႃႇဝႃႈယဝ်ႉ သမ်ႉပေႃးႁၵ်ႉၼိူဝ်ပီႈ ၵူၼ်းဝၢၼ်ႈၼွၵ်ႈၸွၵ်းထိူၼ်ႇဢၼ်ၼႆႉ ပီႈတေႁႃတီႈလၢတ်ႈတီႈၼႄ သမ်ႉပေႃးဢမ်ႇမီးဢဝ်ၼႆ ၼွင်ႉယိင်းဢၼ်ၼႆႉ ပီႈၵေႃႈတၢင်းဢၼ်ပီႈလွတ်ႈသေ ၼွင်ႉၵေႃႈလွတ်ႈသေၼႆ ပီႈၶႂ်ႈယွၼ်းႁၵ်ႉၼွင်ႉ ႁႂ်ႈပေႃးထိုင်တေႃႇၸူဝ်ႈသုတ်းပၢၼ်ၼႆ ၸွင်ႇတေလႆႈ ၼွင်ႉယိင်း။ ဢေႃႈၶႃႈ ၼၼ်ႉတႄႉလႆႈယူႇၶႃႈ ပီႈဢိူၺ်း။ ၼႆၵူၺ်းၵႃႈဝႃႈ ပီႈလႄႈၼွင်ႉ ၼွင်ႉလႄႈပီႈ လႆႈမႃးႁၵ်ႉၵၼ်ၼႆ လႆႈမႃးႁၼ်ၵၼ်ဝၼ်းမိူဝ်ႈၼႆႉၼႆ ၵူၺ်းၵႃႈဝႃႈ ၼွင်ႉယိင်းပႆႇလႆႈမႃးႁူႉၸၵ်းၸိုဝ်ႈၸၵ်းသဵင်ၼႆ ၸိုဝ်ႈသဵင်ပီႈဢဝ်သမ်ႉဝႃႈႁိုဝ်ၶႃႈလႃႇ ပီႈဢိူၺ်း မွၵ်ႇလၢတ်ႈၼႄၼွင်ႉၶႃႈလႄႈ။ ၼွင်ႉယိင်းဢိူၺ်း ၸိုဝ်ႈပီႈတႄႉၵေႃႈဝႃႈ ပဵၼ်ပီႈၸၢႆးၵျေႃႇမိူင်းၼႆ ၼွင်ႉယိင်းဢိူၺ်း တွင်းဝႆႉၼႃႇ ၼွင်ႉယိင်းဢိူၺ်း။ ပီႈၶဝ်ၼႆႉ တင်းၸိုဝ်ႈတင်းသဵင် တင်းႁၢင်ႈတင်းတူဝ် ၵိုင်ႇလႅပ်ႈၵၼ်တႄႉၶႃႈၼေႃႈ ပီႈၸၢႆးၵျေႃႇမိူင်းၼေႃႈ။ ၼႆလဵဝ် ၼွင်ႉယိင်းၵေႃႈ မိူၼ်ၼၼ်ယဝ်ႉ။ ထိုင်တၢင်းဝႃႈ ၵူၼ်းႁၢင်ႈလီ ႁၢင်ႈငၢမ်းၼႆ ၸိုဝ်ႈၵေႃႈ ၸိုဝ်ႈၼွင်ႉၶဝ်သမ်ႉ ဝႃႈၸိူင်ႉႁိုဝ်တႄႉ ပီႈၵေႃႈ ပႆႇႁူႉလီလီ ၼွင်ႉယိင်း။ ဢေႃႈၶႃႈ ပီႈဢိူၺ်း ၼႆႉ ၸဵမ်မိူဝ်ႈလဵၵ်ႉမိူဝ်ႈလႅင် ပေႃႈၸဝ်ႈမႄႈၸဝ်ႈ ဢၢပ်ႈပၼ်ၼမ်ႉသႅင်ၼမ်ႉငိုၼ်းၼမ်ႉၶမ်းတႄႉၵေႃႈဝႃႈ ႁွင်ႉဝႃႈ ၼွင်ႉယိင်းသႅင်ၼုမ်ႇၼႆၶႃႈဢေႃႈ ပီႈဢိူၺ်း။ ၸႂ်ႈၼေႃႈ ၼွင်ႉယိင်းဢိူၺ်း လႅပ်ႈၸိုဝ်ႈတႄႉဢေႃႈ သႅင်ၼုမ်ႇၼႆႉ တူဝ်ဢွၼ်ႇၵေႃႈၼုမ်ႇ ႁၢင်ႈၽွင်ႈဢွၼ်ႇ တိုၵ်ႉၼုမ်ႇလီ တိုၵ်ႉၽွင်းလီႁၵ်ႉ မိူၼ်ၸိူင်ႉၼင်ႇဝႃႈ ယွတ်ႈမႆႉဢွၼ်ႇ တိုၵ်ႉမုၼ်းႁုၼ်ႈတေႃႇမႃးသေလႄႈ မႅၼ်ႈၽွင်းပိူၼ်ႈလီႁၵ်ႉလီပႅင်း မႅၼ်ႈၽွင်းပိူၼ်ႈၶႂ်ႈယၵ်ႉၶႂ်ႈဢဝ်ၼၼ်ႉ ပီႈၵေႃႈပဵၼ်ၸိူင်ႉၼၼ်ၼႃႇ ၼွင်ႉယိင်းဢၼ်ၼႆႉ။ သင်ၸိူဝ်ႉဝႃႈမၼ်းထိုင်တၢင်းပီႈၼႆ ပီႈတႃႉၶႂ်ႈယွၼ်းပဵၼ် ၵေႃႉႁၵ်ႉၼွင်ႉ ၵႂႃႇတေႃႇသူၼႆ ၼွင်ႉယိင်း သူၼ်ၼႆႉၶႃႈ။ ဢေႃႈၶႃႈ ပီႈဢိူၺ်း ၼၼ်ႉတႄႉ ၼွင်ႉမီးၶေႃႈႁၢမ်ႈၶေႃႈသီႇၶႃႈ။ မီးတီႈၵၢင်ၸႂ်ႁၵ်ႉၼွင်ႉၵႃႈႁိုဝ် ဢၼ်ဝႃႈၼၼ်ႉၼႆႉ ၼွင်ႉယိင်းၵေႃႈ ပဵၼ်ဢၼ်ယိၼ်းႁူမ်ယိၼ်းၸူမ်းတႄႉၶႃႈ ပီႈဢိူၺ်းၼႆႉ။ ၸႂ်လိူၼ်လႄႈပၢၼ်ၼႆႉၼႆႉ ႁႂ်ႈပေႃးလႆႈပဵၼ်ၵေႃႉႁၵ်ႉၵေႃႉပႅင်းဢၼ်ပီႈ ၵႂႃႇတေႃႇၸူဝ်ႈသုတ်းပၢၼ်ဝႃႈၼၼ်ႉၼႆႉ ၼွင်ႉၵေႃႈ မုင်ႈမွင်းၸႂ်မိူဝ်ႈလႂ်ၶႃႈယဝ်ႉ ပီႈၸၢႆးၵျေႃႇမိူင်းဢိူၺ်း။ ၼွင်ႉယိင်း ပဵၼ်ထွမ်ႇၼႃႈ ၼွင်ႉယိင်း။ ဢေႃႈၶႃႈ ပီႈ။ ဢဝ်ဝႃႈ ယိၼ်းဢဝ်လီလီ တွင်းဢဝ်လႅင်းလႅင်းလႄႈၼေႃႈ သႅင်ပႅင်းၵူၼ်းလဝ်ႈဢၼ် ၶမ်ႈၼွင်ႉမီးႁၢင်ႈမီးၽၢင်။ ၼွင်ႉယိင်း တေၼင်ႈသေထွမ်ႇၶႃႈၼႃႈ ပီႈၼႃႈ။ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ ႁဝ်းလႆႈမႃးႁူပ်ႉႁၼ်တီႈၼႂ်းၵႄႈ ၽွင်းတေႃႈလဵဝ်ၼႆႉ ႁဝ်းလႆႈမႃးႁူပ်ႉႁၼ်တီႈၼႂ်းၵႄႈသူၼ်ၵႄႈပႃးၼႆႉၼေႃႈ ပီႈႁဝ်းဢၢင်ႈဢၢၼ်းၵေႃႈမၼ်ႈၼႃႇ သင်တီႈၽဵတ်ႉတႃႇ။ ဢၼ်ၼႆႉ သႅင်ၼုမ်ႇမၼ်းၼွင်ႉဢွၼ်ႇ ပီႈၼႃႈဢွၼ်ႇ ၸိုဝ်ႈသင်တေႃႇ ၼႄႇ ၼေႃႇပွၵ်ႇဢွၼ်ႇ ၼႄႇ ၸႂ်ပီႈႁဝ်း ပဵၼ်ယိင်းႁၵ်ႉတၢင်းဢၽႆႇ သူၶွၼ်ၼၵ်းႁႅင်း။ ယိင်းၼွင်ႉၼႄႇ ႁဝ်းလႆႈမႃးႁူပ်ႉႁၼ် ၸူဝ်ႈၵဵပ်းၸူဝ်ႈၶမ်းၵေႃႈ ၼေႃႇလဵၵ်ႉၶမ်းၼွင်ႉၼႄႇ ႁဝ်းပီႈမီးမဵတ်ႉတႃယႂ်ႇ ပဵင်းႁၵ်ႉသူၼွင်ႉၼၢင်း ၶွၼ်ႈၵမ်မႃးၸႂ် လၢႆးႁၵ်ႉသူၼွင်ႉၼၢင်းၼႆႉ ပေႃးမီးတီႈတၢင်းလႂ် တီႈၸူဝ်ႈၼေႃႈ။ ၶႃႈ ပီႈဢိူၺ်း သူမ်တႄႉၶႃႈ ႁႂ်ႈမၼ်းမၼ်းၼႃႇ ၶေႃႈသူပ်းသႂ်ႇၵွၼ်ႇ တီႈလၢတ်ႈပၼ်ၼွင်ႉဝႆႉၶႃႈလႄႈ ပီႈဢိူၺ်း။ ၼႆႉၼွင်ႉဢိူၺ်း ၼွင်ႉတၢင်းႁၵ်ႉဢၼ်ပီႈၼႆႉ ပဵၼ်ၸိူင်ႉၼႆ ၼွင်ႉယိင်း။ သဝၢတ်ႇတီႇၶႃႈၼႆႉ ပီႈဢိူၺ်းၼႆႉ ၼွင်ႉယိင်းလႆႈမႃးႁူပ်ႉမႃး တွၼ်ႈတႃႇႁႃးသွင်ၵေႃႉ ပီႈလႄႈၼွင်ႉ ၶမ်ႈၶိုၼ်းမိူဝ်ႈၼႆႉၼႆႉ ၼွင်ႉၵေႃႈ ၶေႃႈသူပ်းသႂ်ႇၵႂၢမ်းမၼ်း ၼွင်ႉယိင်းတႄႉၼႆႉ ပီႈဢိူၺ်း ၼွင်ႉတေလၢတ်ႈပၼ် ပွတ်းပွတ်းတူၺ်းၶႃႈၼႆႉ ဝႃႈလွင်ႈတၢင်းႁၵ်ႉမၢၵ်ႇႁူဝ်ၸႂ် ၼွင်ႉယိင်းသႅင်ၼုမ်ႇၼႆႉၼႆႉ ပီႈဢိူၺ်း သမ်ႉမႃးယူႇတီႈလႂ် သဝ်းတီႈလႂ်ၵေႃႈၼႆႉ ဢဝ်မၢင်ၸိူင်ႉ ထွင်ႇဝႆႉမၢင်မၢင်ၵေႃႈ တိုၵ်ႉတေဝႃႈ ႁႃႉ ၵႃႈသတ်းၸမ်ၸႂ်ႁၵ်ႉၼႆ ပီႈၸၢႆးၸဝ်ႈမိူင်းဢိူၺ်း ယုမ်ႇၼွင်ႉၶႃႈၼႃႈ ပီႈၼႃႈ။ သဝၢတ်ႇတီႇၶႃႈ ၼွင်ႉယိင်းဢိူၺ်း ၼွင်ႉပႆႇၼၢတ်ႈၼႆ ပီႈပေႃးယုမ်ႇယဝ်ႉၼႆ ၼွင်ႉယိင်းဢိူၺ်း။ ဢေႃႈၶႃႈ ပီႈဢိူၺ်းၼႆႉ ဝၼ်းမိူဝ်ႈၼႆႉ ၼွင်ႉၵေႃႈလႆႈယွၼ်းၶႂၢင်ႉပေႃႈတင်းမႄႈ ဢွၵ်ႇမႃးႁိုင်ယဝ်ႉလႄႈၼႆႉ ၵူၺ်းၵႃႈဝႃႈ ႁႃးပီႈၼွင်ႉ လႆႈမႃးမိုတ်ႈမႃးႁူႉၸၵ်းၵၼ်လႄႈ လႆႈမႃးယွၼ်းၶေႃႈၵႂၢမ်းလွင်ႈႁၵ်ႉလွင်ႈပႅင်း ဢၼ်တေႃႇၵၼ်ၸိူင်ႉၼႆၵေႃႈ မီးမႃးၶၢဝ်းႁိုင်ယဝ်ႉၼႆ ပီႈဢိူၺ်း။ ပေႃးၸိူင်ႉၼၼ် ဝၼ်းၼႃႈမႃး ၸင်ႇၶွပ်ႈၶိုၼ်းၵၼ်ထႅင်ႈၼႆ ၼွင်ႉယိင်းတေယွၼ်းမိူဝ်းၵၼ်ၶႃႈၼႃႈ ပီႈၼႃႈ။ ၼွင်ႉယိင်းဢႃႈ သင်ၸိူဝ်ႉဝႃႈ ၼွင်ႉမိူဝ်းၵႂႃႇတၢင်းၼႃႈၼႆ ယႃႇပေၽႃႈပႅတ်ႈတၢင်းလင်ၼႃႈ ၼွင်ႉယိင်းဢႃႈၼႆ။ ဢေႃႈၶႃႈ ပီႈ။ ၼွင်ႉယိင်းဢႃႈ ဢေႃႈၶႃႈ သင်ၸိူဝ်ႉဝႃႈ ၼွင်ႉမိူဝ်းၵႂႃႇၼႆ ၼွင်ႉၶူပ်းၸႂ်လႆႈ မိူဝ်ႈဝၼ်း ႁဝ်းသွင်ၵေႃႉပီႈလႄႈၼွင်ႉ လႆႈမႃးႁူပ်ႉၺႃးၵၼ် ၵႃႈသူၼ်မွၵ်ႇၼႆႉၼႆ ဝၼ်းၽုၵ်ႈမႃး ပီႈၸွင်ႇတေၵႆႉၶိုၼ်းမႃးထူပ်းၺႃးၼွင်ႉၵႆႉၼႆၼႃႇ ၼွင်ႉယိင်းဢိူၺ်းၼႆ။ ဢေႃႈၶႃႈ ပီႈၸၢႆးၵျေႃႇမိူင်းဢိူၺ်းၼႆ ပေႃးၸိူင်ႉၼၼ် ၼွင်ႉယိင်းတေယွၼ်းမိူဝ်းၵၼ်ၶႃႈၼႃႈ ပီႈၼႃႈ။ လွႆးလွႆးၼႃႈ ၼွင်ႉဢိူၺ်း။ ယႃႇလိုမ်းၶႃႈၼႃႈ ပီႈၼႃႈ။ လွႆးလွႆးၼႃႈ။ လူဝ်ႇ မိူဝ်ႈၼႆႉတႄႉၵေႃႈ ၺႃးသၢဝ်ဢွၼ်ႇၵေႃႉၼိုင်ႈ ႁႃးသမ်ႉဝႃႈ မီးႁဵတ်းဝႃႈၼႆ ပီႈၼိုင်ႈၵေႃႈ ၸႂ်ႁၵ်ႉၵေႃႉၼႆႉၵေႃႈယဝ်ႉ မီးၵေႃႈလႆႈၶႂ်ႈယဝ်ႉမၼ်းယဝ်ႉလႄႈ လုၵ်ႈၵေႃႈ ၵေႃႈၶႂ်ႈယဝ်ႉမၼ်းဢႃႈ။ ၵေႃႈလီ မိူင်းပႅတ်ႉမီးၵေႃႈ ၵေႃႈလီဝႃႈ ႁဝ်းလီဝႃႈ တီႈယွၼ်းၵႂႃႇႁဵတ်းၵၢၼ်မိူင်းထႆး ပိူၼ်ႈလႆႈငိုၼ်း လုၵ်ႈႁၵ်ႉဢဝ်ယႂ်ႇမႃးၵႃႈသုင်မႃးယဝ်ႉ။ ၼင်ႇႁိုဝ်လုၵ်ႈႁၵ်ႉသမ်ႉပေႃးတေလႆႈပဵၼ်သၢင်ႇပဵၼ်လွင်း ၸိူင်ႉၼင်ႇပိူၼ်ႈ၊ ၼင်ႇႁိုဝ်ႁၵ်ႉသမ်ႉပေႃးတေမီးလူတ်ႉမီးၵႃး ၸိူင်ႉပိူၼ်ႈ ႁဝ်းတေမိူဝ်းဝၢၼ်ႈၼႆႉ ႁင်းမႄးဝႃႈၼႆ တေမိူဝ်းဝႃႈ တီႈၵေႃႈ ပေႃးဝၢၼ်ႈၼႆႉတႄႉ တၢင်းၼွင်ႉသႅင်ၼုမ်ႇၼႆႉ ႁႃးတိုၼ်းယၢၵ်ႈၵၼ်ၼေႃႈ။ တီႈဝၢင်းၵၢင်ၼႃးဝႃႈၼၼ်ႉ မႃးၸိူဝ်းၼႆႉလုၵ်ႈၼႃႇ ၸႂ်ၶိုၼ်ႈပေႃးမဵဝ်း။ ၵေႃႈမွင်းဢၼ်ၼႆႉ ၵေႃႈတွင်ႈမၼ်းၸႂ်ႈၼႃႇ။ ပေႃးတေမႃးမိူဝ်ႈလႂ်မႄႈ။ ဢူဝ်ႈ ၵႂႃႇဢၢပ်ႇၼမ်ႉၼႆႉမႄႈၼႃႇ၊ ဢၢပ်ႇၼမ်ႉလုၵ်ႈၵဝ်ႁဵတ်းၼႃႇမႄႈၼႃႇ၊ ၵမ်းပေႃးမႃးႁဝ်းၵိၼ်ၶဝ်ႈ။ ဢိူဝ်ႈ သူဢႃႈ။ ဢေႃႈ သူမႃးဢႃႈ။ ၶဝ်ႈမႃးဢိူဝ်ႈ။ မွင်းသူတဵမ်ၵႆႉ။ ၵေႃႈတွင်ႉမႆႈၶဝ်ႈၼႃႇဝႃႈသူ။ ဢေႃႈ သူႁဵတ်းၽၵ်းဝႆႉထႃႈႁဝ်းႁႃႉ။ ႁဵတ်းဢိူဝ်ႈ။ ႁဝ်းၵႂႃႇၼႂ်းတၢင်းၼႃးၼႆႉ ၵၢၼ်ႁဝ်းသုၵ်ႉသၵ်ႉဢဵတ်းယူႇၵႂႃႇဢူဝ်ႈ။ ဢၼ်လႂ်ၵေႃႈလူဝ်ႇႁဵတ်းမူတ်းယူႇၵႂႃႇဢူဝ်ႈ။ မၢႆယႃႈႁႃႉ။ ႁႃႉ။ ၵႂႃႇမၢႆယႃႈႁႃႉ။ မၢႆယႃႈၵေႃႈမၢႆ ၽၵ်းမီႇၵေႃႈမၢႆ ဢဵတ်းယူႇၵႂႃႇဢူဝ်ႈ။ ႁဝ်းတူၺ်းၵူၼ်းထူၺ်ႈၽၵ်းမီႇႁဝ်းမိူဝ်ႈၼႆႉ ၶႅမ်ႉဢိူဝ်ႈ သူၶႂ်ႈမေႃထူၺ်ႈၼႃႇ။ ဢဝ်ဝႃႈၼၼ်ၼႃႇ။ မႅၼ်ႈၸႂ်ႁဝ်းၼႃႇဝႆႉ သူၶႂ်ႈႁူႉ။ ၽူဝ်ၼႆႉမၼ်းမေႃယူႇလၢႆ ဢဝ်ဝႃႈၼၼ်ၼႃႇ။ ႁဝ်းၵေႃႈၵႂႃႇထူၺ်ႈၸွမ်းၶဝ်ႁဵတ်းၼႆၼႃႇ သူၶႂ်ႈႁူႉ။ ဢလူဝ်းဢိူၺ်း ၵူၼ်းထူၺ်ႈၽၵ်းမီႇၵေႃႈၵႄႈၼႃႇ ထူၺ်ႈလႅတ်းၼႃႇ သူၶႂ်ႈႁူႉ။ သွင်ဢႅပ်ႇလႆႈၼမ်ဢႃႈ သူၽၵ်းမီႇႁဝ်းၼႃႇ။ လႆႈၼမ်ဢိူဝ်ႈ ပီၼႆႉတႄႉ သူၶႂ်ႈႁူႉ။ တူၺ်းဢႅပ်ႇလႆႈၼမ်လႃႈ။ လႆႈဝႆႉ သူၶႂ်ႈႁူႉ လႆႈယူႇတၢၼ်ႇတၢၼ်ႇယႂ်ႇယႂ်ႇၼႆႉ တေပေႃးၵိၼ်ဢူဝ်ႈ ပီၼႆႉတႄႉ။ ၵူၺ်းၼႃႇ ပေႃးၵိၼ်သဵင်ႈၵႃႈၼႆႉ ၼင်ႇႁိုဝ်ႁႃး သမ်ႉပေႃးတေမီးထႅင်ႈၼႆ သူၶႂ်ႈႁူႉ ႁဝ်းတေၶတ်းၸႂ် ႁဝ်းၶႂ်ႈၵႂႃႇႁႃငိုၼ်းထႅင်ႈ သူၶႂ်ႈႁူႉ။ ၽၵ်းမီႇတႄႉ ႁဝ်းတေထူၺ်ႈမႃးဝႆႉၵႃႈႁိူၼ်းမူတ်းမူတ်းသေၵေႃႈ မိူဝ်ႈၼႆႉၼႆႉ ဢဝ်ၸႂ်ႉၵူၼ်းႁၢပ်ႇမႃးဝႆႉၵေႃႈလႆႈယူႇ မေႃႈၽၵ်းမီႇႁဝ်း မွင်ၼၼ်ႉၼႃႇ သူဢႃႈ။ မိူဝ်ႈၵူႈပွၵ်ႈ ၶႂ်ႈၵႂႃႇလႄႈ ပဵၼ်လႃႈ။ ပေႃးႁွင်ႉၵႂႃႇၼႆ လုၵ်ႈႁဝ်းၼၼ်ႉၼႃႇ သူဢႃႈ။ လုၵ်ႈႁဝ်းသမ်ႉ ယႂ်ႇမႃးၵႃႈသုင်မႃး ဝၼ်းလမ်ႇဝၼ်းလႂ်ၵေႃႈ ၵမ်းၶႂ်ႈလႆႈဢၼ်ၼႆႉ ၵမ်းၶႂ်ႈလႆႈၵူၼ် ၵမ်းၶႂ်ႈလႆႈသိူဝ်ႈ ၵမ်းၶႂ်ႈလႆႈလူတ်ႉ ၵမ်းၶႂ်ႈလႆႈသႅင်ႇၵေႇၼႆ ၸိူင်ႉပိူၼ်ႈ သူၶႂ်ႈႁူႉ။ ပေႃးမၼ်းယႂ်ႇမႃး သူၵေႃႈယႃႇဝႃႈၼၼ်ၵႃႈ မဵဝ်းၼႆႉ ပေႃးႁွင်ႉၵႂႃႇၼႆ လူဝ်ႇ တိုၵ်ႉၶူဝ်းၵေႃႈၼႆႉၵေႃႈ ၼၵ်းဝႃႈၼၵ်း ဢဝ်ၵၼ်ႁဵၼ်းၶူဝ်းမႃးမူတ်း လူဝ်ႇ ပိူၼ်ႈၵမ်းၼႆႉၵေႃႈ မီးဢႃႈ ပေႃးၼႃႈ ပီႈၵျေႃႇမိူင်း ထူဝ်းထရသပ်းမႃး မိူဝ်ႈၵႆႈၼႆႉဝႃႈ ၵႂႃႇႁဵတ်းၵၢၼ်ၵုမ်းထဵပ်ႈဝႃႈ ၵမ်းၵေႃႈ ၵဝ်ၸႂ်ႉဢဝ် ၵဝ်တေၸႂ်ႉဢဝ် တိုၵ်ႉၶူဝ်းၵေႃႈၼႆႉ ပေႃးႁၵ်ႉၵဝ်ၵေႃႈ တေဢဝ်တဵင်ႇၵႂႃႇၵႃႈ မိူဝ်ႈၵႆႈလႆႈလၢတ်ႈၵၼ်ဝႆႉ တေထူပ်းၵၼ် ၵႆႈပႃးတၢင်းမိူင်းငၢႆး ဝၼ်းၼႆႉ ဝၼ်းၼႆႉ ၵေႃႈလၢတ်ႈဢေႃႈ ၵေႃႈလႆႈ ပေႃးၵေႃႈလၢတ်ႈ မၼ်းၸႂ်ႈႁိ ၵေႃႈဢဝ်ပိူၼ်ႈႁိ ထူဝ်းၵႂႃႇမဝ်ၶဝ်ႈဝဵင်းလေႃႈ။ ၵမ်ႈၽွင်ႈ တမ်းၼူတ်ႇၺွပ်းၵေႃႈလႆႈ ၵေႃႈဢမ်ႇၸၢင်ႈဝႃႈႁိုဝ်ၼႆ မႂ်ႇၵေႃႈဢမ်ႇမီး ထူဝ်းၵႂႃႇဢဝ်ၵေႃႈလႆႈ။ မၢၵ်ႇၼေႃႈမၼ်း ပေႃးလီဢၼ်ၼႆႉတေႃႈ။ ဢူၺ်း ပီႈၵေႃႈထၢင်ႇဝႃႈ ၼွင်ႉမႃးဢႃႈ၊ ပီႈမႃးပႂ်ႉၵႂႃႇတူၼ်ႈမႆႉၼႆႉ တေ ၼွင်ႉၼၵ်းၼႃႇ ပီႈ။ ဢေႃႈ ၼွင်ႉယိင်း ၼၵ်းတႄႉၼေႃႈ ၼွင်ႉယိင်း။ ဢလူဝ်း ၼၵ်းၵေႃႈၼၵ်း ၼွင်ႉပႃးမႃးသင်လၢႆလၢႆၼႆ။ ၼွင်ႉပႃးမႃး ၶူဝ်းလၢႆၶူဝ်းပုတ်ႈတႃႇပီႈ တႃႇၼွင်ႉဢၼ်ၼၼ်ႉၼႃႇ။ ဢလူဝ်း ၼွင်ႉၵေႃႈဝူၼ်ႉလႆႈလီတႄႉၼေႃႈ။ ၸွင်ႇပီႈၶႂ်ႈႁူႉ ၼွင်ႉသိုဝ်ႉမႃးပၼ်ႁၢင်ႈၼႆ ၼႆၼႆႉ။ ၶႂ်ႈႁူႉၼွင်ႉဢိူၺ်း ၼွင်ႉသိုဝ်ႉမႃးပၼ်ႁၢင်ႈယၢင်ႇလၢႆလၢႆ။ ၼွင်ႉသိုဝ်ႉမႃးပၼ် ၽႃႈလူင်ၸီႇဢၼ်ဝႃႈၼၼ်ႉၼႃႇ။ လၢႆးမွၵ်ႇ လၢႆးမွၵ်ႇ ဢၼ်တူဝ်ႁၢင်ႈလီပေၸႂ်ယဝ်ႉဢႃႈ ပီႈဢိူၺ်း။ ပိူၼ်ႈၼုင်ႈၽႃႈလူင်ၵီႇ ၼွင်ႉၵေႃႈ ၵူႈၵေႃႉမိူင်းထႆးၼႆႉ ပိူၼ်ႈၼုင်ႈ ၵူၼ်းလွင်ႈပဵၼ်ၼႆႉ ၼွင်ႉၵေႃႈ။ ပေႃးဢၢပ်ႇၼမ်ႉ ပေႃးဢၢပ်ႇၼမ်ႉ ၼွင်ႉဢၼ်ၼႆႉ။ ဢေႃႈ မႅၼ်ႈၼႃႇ မႅၼ်ႈၼႃႇ ၼၼ်ႉ ပေႃးဢၢပ်ႇၼမ်ႉလႄႈ။ ၼႆႉ ၼႆႉ ႁႃႉ ဢၢႆႈႁူႉလၢႆးယွင်း မီးမွၵ်ႇ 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 ၼႆႉ မီးမွၵ်ႇ မိူၼ်ၸိူင်ႉၼင်ႇၼွင်ႉၼႆႉၼႃႇ။ ဢဝ် ပေႃး ပေႃးမႂ်ႇဢႃႈ ပီႈဢိူၺ်း ပေႃးမႂ်ႇ။ ပေႃးပီႈၼုင်ႈမႄႈၼၼ်ႉ ပီႈယဵၼ်းပဵၼ်ၵႃႈထိူၺ်းဢိူဝ်ႈ ၼွင်ႉၵေႃႈ ၵမ်း ယဝ်ႉၵွၼ်ႇ ဢိတ်းၼိုင်ႈ ပီႈၵေႃႈ ၸူဝ်ႈဢၢပ်ႇၼမ်ႉၼႆႉၼႃႇ ၼွင်ႉလႆႈမႃးပၼ်ၽိုၼ်။ လီ လီၼွင်ႉဢိူၺ်း ပေႃးၼွင်ႉမေႃၶူပ်းသေလႄႈၼႃႇ ၼႆႉ ပီႈၸူမ်းၼႃႇ ၼွင်ႉဢိူၺ်း။ တေၶီႇလူတ်ႉ တေၶီႇၵၢၼ်ႉလႄႈၼႆႉ ပီႈၼႃႇ။ ဢေႃႈ မိူဝ်ႈၼႆႉႁႃႉ။ တေၶီႇႁိူဝ်းဝိၼ်ၶႃႈၼႄႇ။ ၶီႇလူတ်ႉလၢဝ်းထွင်းဢိူဝ်ႈ ၼွင်ႉၵေႃႈ လူတ်ႉတူႈမိူဝ်ႈၼႆႉၵေႃႈ မၼ်းလူင်းဢွၵ်ႇ ပီႈၸွင်ႇတူဝ်လူတ်ႉဝႆႉတဵမ်ၸဝ်ႉၼႃႇ ၼွင်ႉဢိူၺ်း။ လူတ်ႉလၢဝ်းထွင်း။ လူတ်ႉလၢဝ်းထွင်း ဢၼ်တီႈထွင်းလူင်းဝႆႉ ၸွမ်းတၢင်းၼႆႉၼႃႇ ၼွင်ႉဢိူၺ်း။ ဢေႃႈ ဢေႃႈ ပေႃးပီႈဝႃႈ ၶတ်းၸၢၵ်ႈၼႆႉၼႆၵေႃႈ ၵူၼ်းႁွင်ႉႁေႃႈၵႂႃႇၵေႃႈ လူမ်းထွင်းၶဝ်ႈ ထွင်းၶဝ်ႈ ထွင်းၶဝ်ႈၼႆႉ။ မၼ်းၼႂ်းၼၼ်ႉ မၼ်းမီးလူမ်းထွင်းၼႆၵေႃႈ ထွင်းပတ်ႉႁႂ်ႈ ပတ်ႉႁႂ်ႈၼႆ။ ဢေႃႈ ၸင်ႇဝႃႈ လူတ်ႉလၢဝ်းထွင်းၼႆၶႃႈၼေႃႈ။ ပေႃးၼွင်ႉၼုင်ႈသိၼ်ႈၵေႃႈ ၼုင်ႈလီလီ ပေႃးလူမ်းထွင်းႁႅင်းၼႆ ဢမ်ႇလႆႈၼွင်ႉဢိူၺ်း။ မၼ်းပတ်ႉပူႇ ပတ်ႉပူႇၼႆႉ။ ပေႃးသိၼ်ႈပိုဝ်းၼႃႇ ၼွင်ႉၵေႃႈ။ တမ်းၸႂ် တမ်းၸႂ်ပီႈၼွင်ႉလႄႈ ၼွင်ႉလႄႈ လီၵူၺ်း။ ၼွင်ႉယိင်းဢႃႈ ပေႃးဝၼ်းၼၼ်ႉၵေႃႈ ႁဝ်းပီႈၼွင်ႉၼႆႉ ပဵၼ်ၵူၼ်းႁၵ်ႉၵၼ်တႄႉတႄႉ ၼွင်ႉယိင်းၼေႃႈ။ ဢေႃႈၶႃႈ ၼႆႉပီႈလၢတ်ႈပေႃႈမႄႈမႃးဝႃႈႁိုဝ်ၶႃႈလႃႇ။ ၼွင်ႉယိင်းဢႃႈ ပီႈလၢတ်ႈပေႃႈမႄႈမႃးၵေႃႈ ပီႈတေၵႂႃႇႁဵတ်းၵၢၼ်မိူင်းထႆး ပီႈလႆႈပႅတ်ႉပေႃႈမႄႈဝႆႉၸိူင်ႉၼႆ ၼွင်ႉယိင်းဢိူၺ်း။ မႄႈၵေႃႈ ၵႂႃႇလွႆးလွႆးၼႃႈ လုၵ်ႈဢိူၺ်း ပေႃးၵႂႃႇတၢင်းၼႃႈၵေႃႈ ယႃႇပေလိုမ်းတၢင်းလင်ၼႃႈ ၶုၵ်းၸႂ်လႆႈၼွင်ႉမႃးဢိတ်းၼႃႈၼႆႉ ၼွင်ႉမႃးၼႆႉ တေပဵၼ်သၢင်ႇပဵၼ်လွင်းယဝ်ႉၼႆႉ ၼွင်ႉယိင်းဢိူၺ်း။ ဢေႃႈ ပေႃးၼၼ် ပီႈမီးၼွင်ႉၸၢႆးၵေႃႉ တေပဵၼ် ၼွင်ႉၸၢႆးၵေႃႉၼႃႇ တိုၵ်ႉၵေႃႈ 9 ၶူပ်ႇ 10 ၶူပ်ႇၼႆႉ ၼွင်ႉဢိူၺ်း။ ဢေႃႈ ၶႃႈ ၼွင်ႉၼႆႉၵေႃႈဝႃႈ ပဵၼ်လုၵ်ႈယိင်းၵေႃႉလဵဝ်ၼႆၼႃႇၼေႃႈ။ ၶႂ်ႈၵႂႃႇတၢင်းလႂ်ၵေႃႈ ပေႃႈမႄႈၵေႃႈၸွမ်းၸႂ်ႁေ ၼွင်ႉဝႃႈ ၼွင်ႉတေၵႂႃႇၸွမ်း ပီႈၵျေႃႇမိူင်းဝဵင်းႁႅင် ၼွင်ႉတေဝႃႈၼႆၵႃႈ မိူဝ်ႈၵႆႈၼႆႉ။ ဢေႃႈ ႁဵတ်းၼၼ်ႁႃႉ။ ၼွင်ႉလၢတ်ႈၽႂ်ႁႃႉ ပဵၼ်ၼၼ်။ ၼွင်ႉၵေႃႈလၢတ်ႈပေႃႈမႄႈမႃးၵူၺ်း။ ဢေႃႈ ၸႂ်ႈ။ တီႈဝၢၼ်ႈၼွင်ႉၼႆႉ ၼွင်ႉယူႇဝၢၼ်ႈမႂ်ႇသုင်ၼႆႉၼေႃႈ။ ဢေႃႈ ဝၢၼ်ႈမႂ်ႇသုင် မႅၼ်ႈၵၼ်ၼေႃႈ ၼွင်ႉယိင်းဢိူၺ်း ဝၢၼ်ႈမႂ်ႇသုင်ဢိူၺ်း တင်းပီႈ ပဵၼ်ဝၢၼ်ႈမူင်ႈတႅမ်ႇၼႆႉ မႅၼ်ႈၵၼ်ၼႃႇ ၼွင်ႉယိင်းဢိူၺ်း။ ဢေႃႈ ဢေႃႈ ၼွင်ႉယူႇဝႃႈ ပီႈယူႇဝဵင်းႁႅင် ၸႂ်ႈၶႃႈ။ ၸႂ်ႈ ပီႈယူႇ ၼွင်ႉယူႇဝၢၼ်ႈမႂ်ႇသုင် ပီႈပဵၼ်ဝၢၼ်ႈမူင်ႈတႅမ်ႇ ၼွင်ႉယိင်းဢိူၺ်း။ ဢေႃႈ ဢေႃႈ မၼ်းၵေႃႈမီးပႃႈတႂ်ႈတၢင်း ပႃႈၼိူဝ်တၢင်းၼႆႉၼေႃႈ ပီႈၼေႃႈ။ မိူၼ်ၵၼ်ၵေႃႈ ၼွင်ႉယိင်းဢိူၺ်း။ ၼွင်ႉၵေႃႈယူႇၽၢႆႇၼိူဝ်တၢင်းဢိတ်း ပီႈၵေႃႈယူႇၽၢႆႇတႂ်ႈတၢင်းၼၼ်ႉၼႃႇ ၼွင်ႉယိင်းၵေႃႈ။ မၼ်းပဵၼ်ၼႆ ပီႈ မၼ်းမီးၼမ်ႉမၼ်း မၼ်းလႆႈသႂ်ႇၼမ်ႉမၼ်း မၼ်းၼႃႇ တေႃႈမၼ်းၼဵဝ်ၼဵဝ်ဝႆႉလႃႈ။ ဢၼ်ၼၼ်ႉႁႃႉ ဢၼ်ၼႆႉပဵၼ်လႆႈသႂ်ႇၶႆႇမၼ်းၼႃႇၼႄႇ။ ဢေႃႈ ပေႃးသႂ်ႇၶႆႇၼႆႉ လူမ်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  လႄႈ ၶႆႇသႂ်ႇၼႆႉၼေႃႈ ပီႈၼေႃႈ။ လႄႈ သႂ်ႇၶႆႇၼွင်ႉယိင်းဢိူၺ်း။ ဢေႃႈ ဢေႃႈ ၼွင်ႉတေၸႃႉသိုဝ်ႉမႃးမႂ်ႇမႂ်ႇဢိူဝ်ႈၼႃႇၼႄႇ။ ၼွင်ႉယိင်းဢႃႈ။ ဢေႃႈ ၼႆႉပီႈတဵင်ၵေႃႈလႆႈယူႇ။ ဢဝ်လႆႈၶႃႈ လႆႈၶႃႈ။ ၼွင်ႉယိင်းဢိူၺ်း ဢဝ်မႃး ဢဝ်ပႆႇလႆႈၵိၼ်ၵႃႈ မႃးထူင်ပီႈၼိုင်ႈ မႃး ဢမ်ႇမီးႁၢင်ႈၶႃႈၼႆႉ ၼႆႉပီႈ။ ဢေႃႈ သွင်ပႃးသီႇၼၼ်ႉၼႆၼေႃႈ။ ဢမ်ႇပႃးပီႈ ဢမ်ႇပႃး ဢမ်ႇပႃး။ မိူဝ်ႈၵႆႈၼွင်ႉဢဝ်ႁၢင်ႈလၢႆးလၢႆး ၶူဝ်းလူဝ်ႇၶူဝ်းလူဝ်ႇဝႆႉဢႃႈ။ ဢၢႆႈ ၼၼ်ႉမၼ်းပဵၼ်ၽၢတ်ႇတူင်ႇပီႈဢႃႈ။ ဢေႃႈ ၼွင်ႉဢႃႈ ပေႃးမီးသိၼ်ႈၼႆႉ ဢဝ်ႁွႆႈတၢင်းတႂ်ႈမႅင်ႇၼွင်ႉယိင်း ယႃႇပေသႂ်ႇၼႂ်းၼႆႉ။ ဢေႃႈ ဢေႃႈ ႁွႆႈတၢင်းၼႆႉဢႃႈ။ ႁွႆႈတၢင်းလင်ပီႈၼႆႉ ပေႃးႁွႆႈတၢင်းတႂ်ႈ။ ဢေႃႈ မၼ်းႁွႆႈပိူဝ်ႈၵႂႃႇတူၵ်းယဝ်ႉၵေႃႈ ပီႈၵေႃႈလူတ်ႇတၢင်ႇၼိူဝ်ၼႆႉဢႃႈ။ တၢင်ႇၼိူဝ်ၼႆႉဢႃႈ။ ဢူဝ်ႈ တၢင်ႇၼိူဝ်ၼၼ်ႉ ၵမ်းပိူၼ်ႈႁၼ်ႁူဝ်ၼွင်ႉၵေႃႈ ႁွႆႈတၢင်းတႂ်ႈၼႆႉ ၶႅၼ်းၼႃႇ ပေႃးမီးသိၼ်ႈၼႆႉၼႃႇ သိၼ်ႈလူင်လၢႆးၼႆႉၼႃႇ။ ဢမ်ႇၸႂ်ႈ မၼ်းၸႂ်ႈလၢႆးလဵၼ်ႈႁၢင်ႈ မၼ်းပဵၼ်ၶွင်လႅင်ဢႆႈ ၼွင်ႉလႆႈတၢင်ႇဝႆႉၼႆၼႆႉ။ မႅင်ႇၼွင်ႉယိင်းၼႃႇ။ ပေႃးပဵၼ်ၼၼ်တႄႉ လူဝ်ႇၵႂႃႇၼွင်ႉယိင်းဢိူၺ်း။ ၵမ်း မီးႁဝ်းတေဝႃႈ ဝႃႈႁင်းႁဝ်းၼွင်ႉယိင်း တင်းၼွင်ႉႁဝ်းဢႃႈ ၼွင်ႉႁဝ်းၶႂ်ႈသင်ႇလွင်ႈဢႃႈ သူၶႂ်ႈ။ ပုၼ်ႉၼၼ်ႁႃႉ ၵႂႃႇႁႃငိုၼ်းၼေႃႈ ပီႈၼေႃႈ။ ၵႂႃႇလႄႈ ၼွင်ႉယိင်း ၵႂႃႇ။ ၵႂႃႇလႄႈၶႃႈလႃႈ ၵႂႃႇပုၼ်ႉၼႃႇ။ မီးသင်ႁႃႉ။ ဢေႃႈ မီးသင်။ ပေႃးမီးသင်ၵေႃႈ လီၼွင်ႉၼႃႇ။ ဢလူဝ်း ႁၢမ်ႈၸႂ် ၶႂ်ႈယုၵ်ႉၵၼ်ၼေႃႈ။ တေၵေႃႈတေ ပၢႆႉသူ။ ပီႈၵျေႃႇမိူင်းၼႆႉၵေႃႈ ဝႃႈၵႂႃႇႁဵတ်းၵၢၼ်ဝႃႈ ပဵၼ် 2 ပီယဝ်ႉ သမ်ႉမႃးပေႃး ငိုၼ်းၵေႃႈဢမ်ႇသူင်ႇမႃးမႅင်ႇ။ လုၵ်ႈၸၢႆး လုၵ်ႈၸၢႆးဢႃႈ ၸဵမ်ၵူၺ်း မႄႈပႆႇမွင်ႁူမွင်ၸႂ်ဢမ်ႇႁူႉ ဢေႃႈ မိူဝ်ႈၼႆႉလုၵ်ႈဢိူၺ်း။ မွင်းပေႃႈၵေႃႈဢမ်ႇမႃး မႃးလဝ်ႈၵႂႃႇတၢႆပႅတ်ႈ ၵႂႃႇတၢႆမိူင်းထႆးၼႆႉ ဢမ်ႇလႆႈယိၼ်းၶၢဝ်ႇၵၼ်ဝႃႈ မီးပီႈမီးၼွင်ႉၼႆႉ။ ၼႆႉၼေႃႈ ၼေႃႈ ႁႃလဵင်ႉလုၵ်ႈၵေႃႈ တင်းဝၼ်းတင်းဝၼ်း ၵႂႃႇႁပ်ႉၸၢင်ႈမၼ်းၵေႃႈ မၢင်ဝၼ်းၵေႃႈ မႅင်ႇၵေႃႈလွႆးဢေႃႈမူတ်း။ ပေႃးၼႃႈ ဢၢႆႈလုၵ်ႈၵေႃႈ ၶႂ်ႈၵိၼ်မဵဝ်း ၵေႃႈမႃးၶႂ်ႈၵိၼ်လႆႈမဵဝ်းႁႂ်ႈၼႃႈ။ ပီႈၵႃႈမိူင်း ႁဵတ်းလႆႈၵၼ်တႄႉ ဢေႃႈ ပဵၼ်ၼႆ မႄႈ ဢေႃႈ မႃးလႄႈလုၵ်ႈ လုၵ်ႈဢဝ်ၵႂႃႇ လုၵ်ႈၶႃႈ။ ဢိူဝ်ႈ မႄႈႁွင်ႉႁႃတဵမ်ၵႆႈၼႃႇ မႄႈလုၵ်ႈဢဝ်ၵႂႃႇလႄႈမႃး။ လုၵ်ႈၵႂႃႇတၢင်းၼွၵ်ႈ။ လုၵ်ႈၵေႃႈပဵၼ်လီပႅတ်ႈမႅဝ်းလႃႈ မႅဝ်းငဝ်ၼႃႇလုၵ်ႈ ပေႃႈၵေႃႈမႆႈ ပွၵ်ႈၼွင်ႉလုၵ်ႈၵေႃႈၶုၵ်းၸႂ်လႆႈႁႃႉ။ ၶုၵ်းၸႂ်လႆႈဢေႃႈ လုၵ်ႈပႆပဵၼ်သင်လွင်ႈၼႃႇဝႃႈ။ ငိုၼ်းၼႃႇ မႄႈလုၵ်ႈၵမ်းမီး ၼႆလႃႇလုၵ်ႈဢိူၺ်း။ ပေႃႈၵေႃႈဢမ်ႇသူင်ႇမႃး ပွၵ်ႈၵႂႃႇ ပေႃးလႆႈပဵၼ် 2 ပီယဝ်ႉ ဢမ်ႇလႆႈယိၼ်းၶၢဝ်ႇၼႆ ပွၵ်ႈၸိူင်ႉၼႆ ၽူဝ်ၵေႃႈဢမ်ႇၽူဝ်မႃးဝႃႈ ႁိုဝ်ဝႃႈ တေမၢႆၽူင်းမႃးမႅင်ႇသူဝႃႈ ၵူဝ်ၼူၵ်ႉၶႂ်ႈလႆႈလူတ်ႉ ၶႂ်ႈလႆႈၵႃးဝႃႈ လုၵ်ႈဢိူၺ်း ပီႈၵႃႈမိူင်းၼႆႉ ၼေႃႈ လုၵ်ႈၼေႃႈ ၸၢင်ႈလႅၼ်ႈၼေႃႈၼႃႇ မႆႈပွၵ်ႈ ဢေႈ ပႃႇလႃႇၵေႃႈ ၵႂႃႇပဵၼ်တင်းပဵၼ်ၼႃႇ မႃးၵႂႃႇတၢႆဢႃႈ မၼ်းၵႂႃႇႁဵတ်းႁိုဝ်လႃႇ ပႃႇလႃႇၵေႃႈ ၵႂႃႇလႆႈၵေႃႈ လဵင်ႉမႄႈလဵင်ႉလီႁိုဝ်။ ၵွင်ႈလုၵ်ႈယႂ်ႇတိၵ်းတိၵ်း လုၵ်ႈဢမ်ႇလႆႈႁဵတ်းသင်လွင်ႈဢႃႈမႄႈ။ ၸႂ်ႈ မၢင်ၵမ်းၵေႃႈ မႄႈပႆယဵၼ်ၽၢၼ်။ ဢႃးလူၺ်း မၢင်ၵမ်းၵမ်း ပီႈလႆႈယိၼ်းၼႃႈၽၢၼ်ၼႃႈ ပီႈဢိူၺ်း ပီႈယၢၼ်ႁိူၼ်းယေး သဵင်ဢီးၼွင်ႉတူၵ်းမုၵ်ႉၽႆး မႆႈပီႈ ဢမ်ႇလႆႈသိူဝ်းပျေႃႇ မိူဝ်းၼႃႈပိူၼ်ႈၵူၼ်းၼႃႈၼၼ်ႉ။ ဢႃႇၼႃႇလႄႈ သူပႆႁဵတ်းၼႃႈလႆႈ ပၼ်ႁႂ်ႈယိင်းၼွင်ႉၼၢင်း မႆႈၸွမ်းလုၵ်ႈလႃႈလႃႈလိၼ် ၼွၼ်းသွင်ႁႃႈ ၼႂ်းပီသွင်ႁႃႈ။ ပီႈဢိူၺ်း ပီႈၵႃႈ ၽိုင်ႈၼႃႈယဝ်ႉဢေႃႈၼေႃႈ။ ၸၢႆးႁၵ်ႉပီႈ ၸၢႆးယႃႇတၢၼ်ႇလီ လႆႈၶိုၼ်ႈမႃး။ တွႆႇယႃႇလူႇၼေႃႈ ၼူႇၼႄႇလုၵ်ႈမႄႈ ပီႈႁဝ်းယူႇဢမ်ႇၽႃႇ ၼႃႈၸႂ်တီႈၼေႃႈ လုၵ်ႈလၢင်းဢွၼ်ႇ ၼၢင်းမႆႈတၢင်းတူဝ်ယဝ်ႉသေၼေႃႈ။ မႄႈႁႆႈဢႃႈ။ ပီႈဢိူၺ်း ပီႈၸဵၼ်းၸႃးလီလီ ပီႈပၼ်ၼွင်ႉၶီႈႁၢင်ႈၵူၺ်း တူၺ်းမိူင်းႁၢင်ႈပေႃးငဝ်ယဝ်ႉသူ။ ယႃႇပေႁႆႈလႄႈမႄႈ။ ယၢမ်းတီႈလဵဝ်ၼႆႉ ၸၢႆးဢိူၺ်း လူယွမ်းတူၺ်း လူၼွၼ်းၼႆႉ ဢူၺ်းၼွင်ႉ ဢဝ်ၼမ်ႉတႃယိုင်ႈယမ် ယိုင်ႈယမ် ယဝ်ႉၶမ်ပဵၼ်ၼႆႉ ၸၢႆးႁၼ်ၼၢင်းႁၵ်ႉ ႁၼ်ၼႃႈၼၢင်း။ ပီႈဢိူၺ်း ၼွင်ႉၵႂႃႇယူႇဢမ်ႇၸႃႉ ၼႃႈၸႂ်ၵူႈဝၼ်း ၼႃႈၵူႈၶိုၼ်းၼေႃႈပီႈ။ ဝၢႆးပီႈႁဝ်း ၽၢတ်ႇယၢၼ်ၵႃႈ ၼႂ်းယၢၼ်ၼႃႈၵႃႈ။ ႁၢမ်ႈႁၵ်ႉဢၢႆႈပီႈ တူၺ်းလူၼေႃႈ လုၵ်ႈၼႆႉၵေႃႈၼေႃႈ လုၵ်ႈလၢင်း လုၵ်ႈၼၢင်းၵေႃႈ ဢေႃႈ ယူႇဢမ်ႇၸႃႉ။ ပီႈ ၶွင်ပိူၼ်ႈႁဵတ်းၼႃးၸဝ်ႈလွင်း ပိူၼ်ႈမႃးလဵပ်ႈၵျွင်းပႃႈၼႃႈ။ ဢူၺ်း လုၵ်ႈႁဝ်း သႃႇၼႃႇ ႁႃပေႃးမီးလႄႈ ႁွမ်လဵဝ်ယိူၼ်းၼၢင်းၼွင်ႉတူၵ်းၸႂ်ၸူဝ်းၼေႃႈ။ မႄႈ လုၵ်ႈတွင်ႉမႆႈၶဝ်ႈဢႃႈ။ လုၵ်ႈဢိူၺ်း လုၵ်ႈတွင်ႉမႆႈၶဝ်ႈ မႃးလႄႈမႄႈ။ မႄႈႁႆႈယၢင်ႇလႃႇ။ ၶွင်ဝႃႈလုၵ်ႈၵေႃႈဝႃႈ ၶႂ်ႈႁဵတ်းသင်လွင်ႈၼႆၼႃႇ မႄႈဢမ်ႇမီးငိုၼ်းၼၼ်ႉၼႃႇ လုၵ်ႈဢိူၺ်း။ မႄႈမီးငိုၼ်းၼၼ်ႉၼႃႇ လုၵ်ႈဢိူၺ်း။ လုၵ်ႈၶႂ်ႈပၼ်ႁဵတ်းသင်လွင်ႈႁႃႉ လုၵ်ႈ။ ဢေႃႈ။ ပေႃႈၵေႃႈဢမ်ႇမႃး ၵႃႈပဵၼ်သင်ၵေႃႈ မႄႈဢမ်ႇႁူႉ လုၵ်ႈၸၢႆးဢိူၺ်း။ ဢေႃႈ။ ႁဵတ်းဝႃႈ တေပၼ်ၶဝ်ႈပၼ်ငဝ်းမႃးၵႃႈ သူယႃႇပေမႆႈၸႂ်ဝႃႈ တင်းႁိူၼ်းတင်းယေးဝႃႈ ပီႈၵျွင်းမိူင်းဢိူၺ်း။ ဢၵျွင်းဝႃႈ ပီႈႁဵတ်းလႆႈတၢၼ်ႇၼႆႉ ၼွင်ႉဢမ်ႇႁူႉ ပီႈမႃးလႃႈၵေႃႈ ပီႈဢမ်ႇၵႂႃႇယူႇလီႁိုဝ်။ ပလႃးၵေႃႈ ပီႈၵႂႃႇၺႃးတၢင်းလိူတ်ႈတၢင်းမႆႈ ပီႈဢမ်ႇလႆႈမႃး။ မႄႈ မႄႈထူဝ်းႁႃပေႃႈဝႆႉ။ ဢေႃႈၶႃႈ ႁႄႇလူဝ်ႇ ႁႄႇလူဝ်ႇ ပီႈၵျွင်းမိူင်း ၸႂ်ႈပီႈၵျွင်းမိူင်းၶႃႈၼႆႉ။ ၶႃႈ ပီႈဢမ်ႇလႆႈယိၼ်း။ ႁႄႇလူဝ်ႇ ဢမ်ႇလႆႈယိၼ်းသဵင်ပီႈဢေႃႈ။ ႁႄႇလူဝ်ႇ သူဢႃႈ။ သူဢႃႈ သူမီးလႂ်။ ဢိူဝ်ႈ ႁဝ်းမီးၵဵဝ်ႇမႂ်ႇၼႆႉ သူႁူႉ။ ႁႄႇလူဝ်ႇ မိူဝ်ႈလႂ်သူတေမႃး သူႁဝ်းမႄႈလုၵ်ႈလႃႇ။ ဢိူဝ်ႈ ႁဵတ်းသင်ၵၼ် ပေႃးႁဵတ်းတေႃႇ သူႁူႉ သူ ႁိုဝ်ၵေႃႈသူ။ သူမႄႈလုၵ်ႈဢွၼ်ၵၼ်ယူႇၵႂႃႇ ႁဵတ်းၼၼ် ၽႃႈၼွႆႉၼွႆႉၵၼ်လႄႈ။ ႁႄႇလူဝ်ႇ သူၵေႃႈ။ ဢိူဝ်ႈ သူယႃႇပေမႆႈၸႂ်ၸွမ်းႁဝ်းၼႃႇ။ လုၵ်ႈၶႃႈ မႆႈၸႂ်ၼႃႇ။ ဢိူဝ်ႈ သူၵေႃႈယူႇၵႂႃႇႁဵတ်းၼၼ်ၼႆၵေႃႈ တင်းလုၵ်ႈသူၵေႃႈ ႁဝ်းၵေႃႈပႆႇၸၢင်ႈႁႂ်ႈမိူဝ်းယူႇဝႆႉ ပုၼ်ႈပႆႇလႆႈငိုၼ်းၼမ်ၼမ်ၼႆယူႇလူး။ လႄႈမၼ်းပဵၼ်ႁိုဝ်လႃႇသူ လုၵ်ႈႁဝ်းၶႂ်ႈႁဵတ်းသင်လွင်ႈၸိူင်ႉပိူၼ်ႈၼႆ ႁႅင်းသူမႆႈ ပေႃးႁႅင်းသူဝၼ်းၼၼ်ႉႁဝ်းလႃႇ။ လွႆးလွႆးၼေႃႈ ၵႃႈႁဵတ်းၼႆ ပီၼႃႈပီလိုၼ်းမႃး ၵႃႈႁဵတ်းၵေႃႈလႆႈဝႃႈသူဢႃႈ။ ၸုမ်းဝၼ်းၼၼ်ႉ ဢိူဝ်ႈ မိူဝ်ႈလႂ် ၶဝ်ၶႂ်ႈပိူၼ်ႈၼႃႇ ဝႃႈၼႆ သူၶႂ်ႈႁူႉ။ လွင်ႈၼႆႉ ယႃႇပေဢဝ်ၸႂ်ၶဝ်ဝႃႈၼႃႇလႃႈ။ ဢီႈဝႃႈ ဝၼ်းၼၼ်ႉဝႃႈ သူၵႂႃႇႁႃငိုၼ်း လုၵ်ႈၶဝ်ၵေႃႈယႂ်ႇမႃး ၵူႈဝၼ်းၵူႈဝၼ်းၼႆ လုၵ်ႈၶဝ်ၶႂ်ႈပိူၼ်ႈႁႅင်းၵေႃႈ မွင်မွင်ဢူၼ်ႈဢူၼ်ႈယူႇၼႆ မိူဝ်ႈလႂ်ပေႃးတေမႃးလႃႇ မႄႈၼႆႉၵေႃႈ မွင်ၵေႃႈ ယူႇႁိူၼ်းၼမ်ႉၵႆပိူၼ်ႈၼႆ ႁိူၼ်းၵေႃႈ ႁဝ်းၵေႃႈ ၵေႃႈမွင်ၵေႃႈသၢင်ႈ ၸိူင်ႉယၵ်ႉၵႃႈၼၼ်ႉလႄႈၵေႃႈ ၽိူဝ်ႇလိူဝ်ႁဝ်းၵေႃႈ မီးပီႈမီးၼွင်ႉၼႃႇ မႄႈသူသမ်ႉၼၼ်ႉမႃး ႁဝ်းၵေႃႈ ၶုၵ်းၸႂ်လႆႈသူ။ ဢလူဝ်း သူယွၼ်ႉပိူၼ်ႈ သူမေႃယူႇမေႃၵိၼ်ၼႃႇ ႁဝ်းႁၢႆသင်ဢမ်ႇပေႃး သူၼႆႉၵေႃႈ သူႁဵတ်းဢႃႈ သူလူး သူမႄႈလုၵ်ႈယူႇၵႂႃႇၵိၼ်ၵႂႃႇၼၼ်ႉလႃႈ ယႃႇပေမႆႈၸႂ်ၸွမ်းႁဝ်း သူၵႂႃႇတီႈၼႃႈႁိူၼ်းၵေႃႈ တီႈလႃႈ မိူဝ်ႈလႂ်ႁဝ်းမီးငိုၼ်း ႁဝ်းၵေႃႈမိူဝ်းဢႃႈသူ။ ဢူဝ်ႈ ၶႂ်ႈလႆႈၶႂ်ႈသူ ႁဝ်းၵူၺ်းၼႃႈလုၵ်ႈႁဝ်းဢိူဝ်ႈ။ ဢိူဝ်ႈ ၸူဝ်ႈပီႈပေႃႈမူႇမေႃႈႁဝ်းၼႃႇလႃႈ။ မီးငိုၼ်းၵေႃႈသူမႃးလႃႈ။ ႁဝ်းပႆႇမိူဝ်းလူး။ ၶႅင်မွၵ်ႈ 10 ပီၼႆႉ ႁဝ်းတေမိူဝ်းယူႇၵၼ်။ ဢလူဝ်း ႁဝ်းထဝ်ႈႁဝ်းတၢႆပႅတ်ႈယဝ်ႉဝႃႈ။ သူဝႃႈ ပေႃးတေတူၺ်းလုၵ်ႈႁဝ်းလႃႇ ပေႃးသူထႅင်ႈပဵၼ် 7 ပီ 2 ပီၵူၺ်းၵေႃႈ ႁဝ်းဝႃႈမၼ်းတၢၼ်ႇ 10 ပီၵႂႃႇၼၼ်ႉၼႃႇသူ။ ဢိူဝ်ႈ ဢွၼ်ၵၼ်ယူႇၵႂႃႇၼၼ်ႉလႃႈ သူၶဝ်။ ပေႃးၼၼ်ၵေႃႈလႆႈၼႃႇ။ ဢလူဝ်း ပိၵ်ႉဢဝ်ဢႃႈ။ ပိၵ်ႉသၢႆ ၶႃႈလၢတ်ႈတေႃႇ လုၵ်ႈဢႃႈ။ ဢိူဝ်ႈ ၶႃႈလၢတ်ႈတေႃႇလုၵ်ႈ ပိၵ်ႉ။ ၸႂ်ႈဢိူဝ်ႈ။ ဢေႃႈ ၵူၵေႃႈၶႂ်ႈႁဵတ်းသင်လွင်ႈတီႈၼႆႈ ႁဵတ်းဢေႃႈ။ လုၵ်ႈဢိူၺ်း ငိုၼ်းၵေႃႈဢမ်ႇမီး ပေႃးၼၼ်တႄႉ မႄႈတေႁဵတ်းၸိူင်ႉႁိုဝ်။ လုၵ်ႈဢႃႈ။ ဢေႃႈ ဢၼ်ၼၼ်ႉ မႄႈဢွၼ်လုၵ်ႈၵဝ်ၵႂႃႇ ၸဝ်ႈပူႇသထေး ၼၢႆးသထေး ၵၢင်ဝဵင်းတူၺ်းႁိုဝ် ၶႄႇၶဝ်ဢဝ်သၢမ်သင်လွင်ႈႁိုဝ်။ ဢေႃႈ ၵႂႃႇတူၺ်းၼေႃႈ လုၵ်ႈၼေႃႈ။ ဢေႃႈ ၼၼ်ႉၼႃႇ ၵႂႃႇ ၵၼ်ၼေႃႈမႄႈၼေႃႈ။ ၸႂ်ဢွၼ်ႇ ပေႃးၵဝ်ၵႂႃႇတူၺ်း ၵႂႃႇယွၼ်းတၢင်းၸွႆႈထႅမ် ၵႂႃႇတူၺ်း ၶဝ်ပဵၼ်သထေးလူင်ယူႇ ၶဝ်ၸွႆႈႁႂ်ႈမႄႈလုၵ်ႈယူႇၼေႃႈ လုင်းၼေႃႈ။ မႃးမႅင်းၵႂႃႇ။ ၼၼ်ႉၼႃႇ လုၵ်ႈၵဝ်ႁိုဝ်ၼႆႉ မႄႈ မႄႈၵေႃႈ ဢဵတ်းလူဝႃႈ ဢဵတ်းလူ လုၵ်ႈဢိူၺ်း ၵေႃႈဢမ်ႇမႃးၼေႃႈ။ ဢေႈ ဢဝ်ၶႃတင်ႈမႃးၸိူင်ႉၼၼ်ၼႃႇ။ ၶွင်လုၵ်ႈၵေႃႈ တေလိုဝ်ႈႁိုဝ်ၼႆ မႄႈဢွၼ်ႇလိုဝ်ႈႁိုဝ်။ ပေႃးလႆႈၶီႇၵႃးၵႂႃႇၵႂႃႇၶိုၼ်းၶိုၼ်းၼႃႇ မႄႈလုၵ်ႈတႃႉ ပႆဢဝ်ပဵၼ်ၶီႈၽုၼ်မူတ်း ၵေႃႈၽူႈမႄႈၼႆႉလႄႈ။ ဢဝ်ၶွင်ၼႃႇ ၵေႃႈတုၵ်ႉၶၼႃႇ ၼေႃႈလုၵ်ႈၼေႃႈ။ ၶႃၵေႃႈမီးၼႃႇ။ တုၵ်ႉၶၼႆႉ ၶႃၼေႃႈလုၵ်ႈၼေႃႈ ၵႂႃႇယွၼ်းတူၺ်း ပူႇသထေးၼေႃႈ။ ၵဝ်တိုၵ်ႉမီးယူႇၼႂ်းႁွင်ႈသူမ်ႈဢိူဝ်ႈ။ မိူဝ်ႈလႂ်ၵေႃႈ ၵူ မိုင်းၶီႈမိုင်းယဵဝ်ႈ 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 ၼႆၼႃႇ ပႃးၼႃႇမႃး။ ဢမ်ႇတၼ်းလႆႈၵဵတ်ႉဢႃႈ။ ၵႃႈမႄႈၸဵတ်း ၵေႃႈတေဝႃႈ ပႅတ်ႈလၢႆၼႆႉ ၵေႃႈပဵၼ်ၽူဝ်ၵဝ်ႇၵေႃႈ မိူဝ်ႈဝႃး ၵေႃႈပႆႇဝႃႈၵေႃႈလႄႈ။ ဢူၺ်း ၵပ်းတဝ်ႈ ပႆႇဝႃႈ လဵဝ်ၵႂႃႇမႂ်း။ ဢၼ်လူဝ်ႇ မုၼ်လိူင်ႇမုၼ်တဝ်ႈ ဢီႈတေႃႇ ဢၼ်လူဝ်ႇ ယၢင်ႇလႃႇ ယၢင်ႇလႃႇ ၵႃႈၵမ်ႈၽႃႈ ၼမ်ႉႁမ်ႉႁႅင်ႈမႃး ၵႃႈၵႃႈ လုၵ်ႉမၢင်ၵူဝ်မူတ်းလႄႈ ၵႃႈပဵၼ်ၵူၼ်းၵႂႃႇမႃး။ ၵေႃႈတၢႆၵေႃႈ ၽၵ်းၵၢတ်ႇသူမ်ႈၼႆႉၼေႃႈ။ ႁႃး။ တၢႆၵေႃႈ ၽၵ်းၵၢတ်ႇသူမ်ႈဢိူဝ်ႈ။ တၢႆၵေႃႈ ၽၵ်းၵၢတ်ႇသူမ်ႈ ပဵၼ်သင်လႃႇ။ ၵူၼ်းၼႆႉၵေႃႈ ပေႃးထဝ်ႈ လႆႈလွင်ႈလႆႈလၢႆး ဢီႈတေႃႇဝႃႈ။ မိူဝ်ႈၼုမ်ႇတႄႉ ဝၢၼ်ၼၼ်ႉ မိူဝ်ႈၼုမ်ႇတႄႉ သူၺ်ႇ ႁႃႉ ဝႃႈၼၼ် ပဵၼ်လၢင်းၵေႃႈ ဝႃႈလၢင်းၼႄပိူၼ်ႈ ၵေႃႈယင်းယိၼ်းၶဝ်။ လၢင်းလၢင်းၼႄ ႁိူၺ်း ဢဝ်ၶွင်ၵႂႃႇပွၵ်ႈဢေႈ ၵမ်းမႃးၼုမ်ႇ ၵမ်းမႃးထဝ်ႈ ၼႆႉ ႁဝ်းႁၵ်ႉသူ ႁၵ်ႉသူၼႆႉ သူၼႆႉ လုတ်ႇသလိၵ်ႈၶဝ် မူႇလီၶဝ် ႁဝ်းၼႆႉ ၺႃးသလိၵ်ႈပေႃႇမၼ်း သလိၵ်ႈယႃႈပဵၼ်ႇ ၸိူဝ်းဝိၼ်း ၶဝ်ၶႂ်ႈလူႇလႅင်းလူႇလႄႈ ဢိူဝ်ႈ မၼ်းၸၢင်ႈပဵၼ်သင် မၼ်းၶပ်းလူဝ်ႇႁႃၵိၼ်ၸဵင်ႇၵႆႇၸဵင်ႇ ၼႆႉ ၵိၼ်တႄႉၵိၼ်လၢႆ ၵိၼ်တႄႉသဵင်ႈၼႄႇ သႂ်ႇၵေႃႈတႄႉသဵင်ႈၼႄႇ။ ၼႆႉ ပိူၼ်ႈၼင်ႈတၢင်ႇပိၼ်ႈၽူၼ်။ ႁႃး။ ၵႃႈၸႄႈၼႆႉ ပိူၼ်ႈၼင်ႈတၢင်ႇပိၼ်ႈၽူၼ်။ ပေႃးလီတၢင်ႇၵေႃႈ ႁၵ်းၵမ်းလဵဝ်။ ပိူၼ်ႈဝႃႈ ဢိူဝ်ႈ ၸႂ်ႈတႄႉ ၸႂ်ႈတႄႉ ၸႂ်ႈတႄႉ။ ဝႃႈ သထေးမဵဝ်းၼႆႉ ၼႆႉ ပိူၼ်ႈၼင်ႈႁဵတ်းၼၼ် ၼႆႉ လႆႈလူမ်းလီ လူႉလူမ်းၼၼ်ႉ ၸႂ်ၶိုၼ်ႈယဝ်ႉ။ ဝႃႈ ဢဝ်တိၼ်ၶိုၼ်ႈဢဝ်ဝႃႈ။ သထေးသၢမ်ၶႃ သထေးသၢမ်ၶႃ ဢဝ်ၵႂႃႇပႆပွတ်း။ လႄႈ လဵဝ်ၵေႃႈ ဝႃႈ ဢဝ်လဵဝ် တီႈပိူၼ်ႈ လႄႈ ၼႆႉ သူ မီးသၢမ်ၶႃ ပေႃးသူယူႇယၢပ်ႇၵေႃႈ ဢဝ်ၼႆႉႁဵတ်းၼႆဝႆႉႁေ။ ဢၢႆႈၵိၼ်လႆႈဢႃႈ။ ပေႃးဝႃႈ မၼ်းသင်ႇတေႃႇၼႆၵေႃႈ ဢေႃႈ ၸၢင်ႈပုၼ်ႇၼၼ်ႉဢေႈ။ မၼ်းပိူၼ်ႈၵေႃႈ ဢဝ်ဝႆႉမဵဝ်းၼႆႉ ပိူၼ်ႈဢဝ်တႄႉမၼ်းဢေႃႈ။ ႁႃး ဢႃႈ ႁၢမ်ႈပႆႇတႃးလႄႈ။ ဢေႃႈ ဢၢင်ႈၵႂႃႇယွၼ်းၼႆႉယူႇ။ ၼႆႉၵေႃႈလႃႈ။ ဢႃးလူဝ်း ပူႇႁဵင်ၵေႃႉ ဢဝ်ပႆႇမႃးပၼ်လူး။ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ။ ၼႆႉ လုင်းသၼ်ႇတိမႃႇ မႄႈလႄႈၵေႃႈ လူဝ်ႇပၼ်ဢဝ် 30,000 ၼၼ်ႉ ထုၵ်ႇဝႃႈ။ ၸႂ်ႈယဝ်ႉ။ လုင်းသၼ်ႇတိမႃႇ ပႃႈသဵင်ႈၸိင်ႇၶဝ်ၵေႃႈ ပႆႇၶၢႆၽၵ်းမီႇၶဝ် တႃႇပႆႇပၼ်ႁဝ်း။ ဢိူဝ်ႈ ဢဵတ်းသင်ၼိုင်ႈၵေႃႈ တေဝႃႈ ဢဵတ်းၵၢၼ်မိူင်းထႆးဝႃႈ ဢဵတ်းၵၢၼ်မိူင်းထႆးဢႃႈ ၵူႈဢဝ်ၶဝ်ႈပႃး 50,000 ၼၼ်ႉႁူႉ။ ၵူႈမိူဝ်ႈလႂ်လႃႇ။ ၵႂႃႇႁဵတ်းၵႂၢမ်းၼႆႉႁိုဝ် ၵႂႃႇႁဵတ်းၵႂၢမ်းၵႂႃႇပွႆးဝႃႈ ၵႂႃႇပွႆးႁဵတ်းသင်ဝႃႈ။ ၽႂ် ၽႂ် ၽႂ်။ ဢဵတ်းသင်ၼုမ်ႇ။ ဢဵတ်းသင်ၼုမ်ႇ။ ဢိူဝ်ႈ။ ၵဝ်ဝႃႈၼၼ်ၼႃႇ ၶဝ် ၶဝ်ဝႃႈဢွၵ်ႇမႃးၼႂ်းၾဵတ်ႉပုၵ်ႉ ၾဵတ်ႉပႃႉ ၾဵတ်ႉၾီႉ ၾဵတ်ႉၾီႉ ၾဵတ်ႉလႄႈ ၵမ်ႈၽွင်ႈၶဝ်တူၺ်းၵၼ် မၼ်းၸုၵ်းၸုၵ်းၸၵ်းၸၵ်းမူတ်းဢိူဝ်ႈ။ ၾဵတ်ႉပုၵ်ႉ ၾဵတ်ႉပႃႉၼႆႉ မႃးဢွၵ်ႇၼႂ်းလၢႆးၼႂ်းၼႅတ်ႉၼႆဝႃႈ။ ၾဵတ်ႉပုၵ်ႉ ၾဵတ်ႉပႃႉၵေႃႈမီး။ ဢၼ်လူဝ်း ဢၼ်လူဝ်း သူလႆႈသထေး လူင်းႁိူၼ်းလူး မၼ်းတေႁူႉ မၼ်းတေၶိုတ်းၵႃႈ။ ၶဝ်ႁိုဝ်လူင်း ပေႃးၶဝ်ၶီႇပိၼ်ႇၽူၼ်ၼႆၵေႃႈ ၶႅၼ်းလူင်း။ ဢၼ်လူဝ်း ၼႂ်းထဝ်ႈၼႆႉတႄႉ ၼႂ်းထဝ်ႈတႄႉ ၵႅမ်ႇၵဝ်ႁိုဝ်ႁိုဝ်တႄႉ မႃးၵေႃႈလႆႈၶႂ်ႈၶီႇတၢင်ႇၼင်ႈပိၼ်ႈၽိူဝ်လူင်ၼႆႉ။ ၵႆႉႁူႉ ၵႆႉႁူႉ တၢင်ႇၼႆႉ ပွင်မီးသၢမ်ၶႃ ပိူၼ်ႈၼင်ႈၵႂႃႇတၢင်းလင် ပိူၼ်ႈၼင်ႈမႃးတၢင်းၼႃႈၼႆႉ မၼ်းလူမ်ႉၵႂႃႇယူႇ။ သႂ်ႇတႄႉ မၼ်းလူမ်ႉ ပိူၼ်ႈၼင်ႈၵႂႃႇလင် မၼ်းလႆႈလူမ်ႉလဵဝ်ၼႆႉ မီးသၢမ်ၶႃလႄႈ။ ပေႃးႁႃလူမ်ႉ ႁႃလူမ်ႉ ငဝ်းဝႆႉၼႆၼႃႇ။ လၢင်ႉတူၺ်းလူး လၢင်ႉတူၺ်းလူး။ ဢၼ်ၼၼ်ႉၼႆႉ မေႃၵႅမ်ႇ။ ပေႃးၵူၼ်းၼင်ႈလၢင်ႉၼႃႈ မၼ်းလူမ်ႉလူႉၵေႃႈမီးၼႃႇ။ ၼၼ်ႉ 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 ဝႃႈတႄႉဝႃႈလဵၼ်ႈၼႃႇ။ ဢလူဝ်း မႆႈၼႃႇ။ ပွႆႇလႄႈ ၶဝ်မဵၼ်ၼႃႇယဝ်ႉဝႃႈ။ ၶဝ်လႆႈတင်းၸဝ်ႈသလိၵ်ႈ ၸဝ်ႈသလိၵ်ႈ ႁႃး မဵၼ်ဢိုၼ်ႇၼႃႇ။ မဵၼ်ဢိုၼ်ႇတႄႉ ၸႂ်ႈၵဝ်ႁူဝ်ၶႆႈၼႃႇဢိူဝ်ႈ။ ႁႃးလူဝ်း ၼႆႉၼႆႉ ၶႂ်ႈပႅတ်ႈ ၶႂ်ႈပႅတ်ႈလႆမႃးလႆႈလႆႈမႃး။ မႄႈၶႂ်ႈၵႂႃႇ မႄႈၶႂ်ႈၵႂႃႇ ပေႃးမၼ်းၶႂ်ႈၵႂႃႇ ဢဝ်လႅၼ်ႈၶၢမ်ႈ။ ဢိူဝ်ႈ ၼႆႉ ၵူၼ်း ယၢင်ႇပီႈၼွင်ႉၵၼ်လႆႈမႃးၼၼ်ႉ ထွၼ်ႈၼႆႉထွၼ်ႈၼႆႉမႃးၼၼ်ႉ။ ၶႃႈ ၶႃႈ ၸဵပ်းၼၼ်ႉ။ ၵေႃႈယွၼ်းၼႆႉ ပႆႇလႆႈၵေႃႈ ဢယၢင်ႇဢႃႈ ၼႆႉ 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 ပေႃးမေႃဢုပ်ႇဢေႈ မႃးၼင်ႈဝႆႉ မႃးၼင်ႈဝႆႉဢႃႈ။ မႃးဝႆႉႁဝ်းယၢင်ႇဝႃႈ။ ဢေႃႈၶႃႈ မႄႈလဵင်ႉသထေးဢိူၺ်း။ ၼႆႉဢႃႈ ယူႇလီၵိၼ်ဝၢၼ်ၵၼ်ၼေႃႈ။ ပေႃးယူႇလီမီးႁူင်းယႃ ပေႃးၼၼ်မႃးႁူႉ မၼ်းၼၼ်ႉလႆႈ။ ၸင်ႇမႄႈလဵင်ႉၶဝ်ယၢင်ႇၼၼ်ႉ ဢၢင်ႈပေႃးႁၵ်ႉ။ ၵေႃႈၶႂ်ႈၶီႇပဵၼ်ၽူၼ်ၼၼ်ႉၼႃႇ။ ၸၢမ်းတူၺ်း ဝႃႈၸဝ်ႈတေပဵၼ်ၽူၼ်လႆႈၼေႃႈ။ ၵေႃႈယၢမ်ႈလႄႈ။ ဢၼ်ၼၼ်ႉ သထေးဝႃႈ တၢင်းမၼ်းၼၼ်ႉ ႁႂ်ႈၵူ ၵူႈႁူႉလူး ၵူႈႁူႉ။ မႃးႁူႉလႅပ်ႈၸႃႉၼႆႉ။ ဝႃႈ ႁဝ်းလႆႈၽၢႆႇသၢင်းတႅၼ်ႇၵမ်းၼႃႇ။ ႁဝ်းလႆႈၽၢႆႇသၢင်းတႅၼ်ႇ။ ဢၼ်လဝ်ႈၵႃႇဝၼ်းမိူင်းၼႆႉ ၽၢႆႇသၢင်းတႅၼ်ႇ ၵပ်းၵေႃႈၵႅပ်ႉၵိၼ်မၼ်းၼႆႉ ၵေႃႈတူၺ်း။ ဢွၵ်ႇၵမ်လင်းၵၢႆ ဢွၵ်ႇၵမ်လင်းၵၢႆ။ ၵေႃႈပွၵ်ႈၵမ်လင်းဝူဝ်းႁေယဝ်ႉ။ တေမႃးတေပၢၵ်ႇၶဝ်ဢႃႈ။ ၼႆႉမၼ်းၶႂ်ႈၵူဝ်လူး။ မႄႈဢၢင်ႈလႆႈ မႃးသၢင်ႈႁိူၼ်းႁဝ်းလႆႈၵေႃႈဝႃႈ။ ဢေႃႈ မီးတၢင်းဢၼ်ၼႃႇၵွၼ်ႇၶႅမ်ႉၶႃႈၶႃႈ မႄႈလဵင်ႉသထေးဢိူၺ်း။ ပေႃးဢၼ်ၼႃႇတီႈၸၢမ်းသႃႇမႃးၵေႃႈ မႃးၶႂ်ႈမႃးယွၼ်းတၢင်း မႄႈလဵင်ႉသထေးၶဝ် ၸွႆႈထႅမ်ႁဝ်းမႄႈလုၵ်ႈၶႃႈ။ ဢၢႆႈယူႇလၢႆလၢႆ မႃးယွၼ်းၵၼ်ယဝ်ႉၸိုင်။ ဢေႃႈ ပေႃႈလဵင်ႉသထေး ဢူႈမႄႈဢုပ်ႇငၢႆႈ မႄႈဢုပ်ႇယၢပ်ႇ။ ယႃႇၼႃႇ မီးမိုင်းမီးမႃး တေလၢတ်ႈၵေႃႈဢမ်ႇလၢတ်ႈလႄႈ ဢေႃႈလူး။ ႁိူၼ်းႁဝ်းၼႆႉ ဢမ်ႇႁပ်ႉၶႅၵ်ႇၸိူင်ႉၼႆၼႆႉၼႃႇ။ တူၺ်း ဢၼ်ႁပ်ႉၶႅၵ်ႇ ႁပ်ႉၶႅၵ်ႇတႄႉ မႃးသူၼင်ႈလီလီ သိၼ်သူလႄႈ လူမ်းထွင်ႇထႅင်ႈဢႃႈ။ ၽဵင်ႇၼႆႉၵေႃႈ ဢၼ်ၼႃႇ ဢၼ်ၼႃႇ ပဵၼ်ၶႅၵ်ႇပေႃႈလဵင်ႉသထေးၶႃႈ။ ပိူၼ်ႈဝႃႈႁိုဝ်လႃႇၼၼ်ႉ မႃးၵႆႉၼႆႉ ၶႅၵ်ႇပီႈၼွင်ႉမႃးဝႃႈႁိုဝ်လႃႇ။ ၼင်ႈဢုပ်ႇၸႂ်မႃးၵႆႉမႃး ဢမ်ႇႁူႉဝႃႈႁေး သႂ်ႇသႂ်ႇမႃးတႄႉ လုၵ်ႈဢႃႇ ႁူင်းယႃသူၼ်ပူင်းဢႃႈ ၼႆႉ ၼႆႉ ၼႆႉ။ ဢဝ်ယၢမ်းလီၼႆႉ လီႁူႉ ၼႆႉလႃႇ ဢီႇၼၢင်းႁေး ၶိူဝ်းမႄႈ ၶိူဝ်း လုၵ်ႈၶိူဝ်းၼၼ်ႉ ႁဵတ်းသင်လႃႇၼၼ်ႉ။ ၸဝ်ႈၶႃႈ ၶွင်ၵေႃႉလဵင်ႉသထေးၵပ်းမႄႈလဵင်ႉၵေႃႈ မေႃၵၼ်။ မၼ်း ႁဝ်းမေႃၵၼ် တၢင်ႇႁဝ်းၵိုတ်းသၢမ်ၶႃၵူၺ်းဢႃႈ တၢင်ႇသီႇၶႃၼႆႉ။ ၸဝ်ႈႁဵတ်းၼႆၶႃႈ။ မၼ်းၼင်ႈႁႂ်ႈ မၼ်းၼင်ႈလူင်းၵူၺ်းမၼ်းၵူၺ်း။ ဢေႃႈ မီးသင်ၵေႃႈလၢတ်ႈလႄႈ။ မၼ်းတေၸႂ်ႈဢွၵ်ႇ ပိူၼ်ႈမႃးလီလီၼၼ်ႉ သူဢွၵ်ႇလၢႆးတႆႇ လၢႆးတီႈငွႆးၸႂ်ႈ။ မႃးလႄႈ ထၢမ်လႄႈ ထၢမ်လႄႈ။ ဢေႃႈ ၵၼ်တေႃႇၶႃႈ။ ၼၼ်ႉ ၼၼ်ႉ ထၢမ်လႄႈ လီလီၵမ်းလႄႈ။ ၼႆႉၶႃႈ ၶႂ်ႈမႃး ယွၼ်း တၢင်းၸွႆႈထႅမ်ႁႂ်ႈတၢင်းတိုင်ပၢင် ဢေႃႈလဵင်ႉသထေး မႄႈလဵင်ႉသထေးႁဝ်းၶဝ်။ ဢေႃႈ မိူဝ်ႈလဵဝ်ၼႆႉ လုၵ်ႈၶႃႈၼႆႉ ပေႃးၵေႃႈဝႃႈ ၵႂႃႇႁဵတ်းၵၢၼ်ၼႆၶႃႈဝႃႈ ဢမ်ႇႁၼ်မႃး ပွၵ်ႈၶူဝ်းမႃးမႃး။ ဢေႃႈ ဢမ်ႇၸႂ်ႈ ဢမ်ႇၸႂ်ႈၶႃႈ။ ၼၼ်ႉလႄႈ ယႃႇၶႅၼ်ႁႃႉဢေႈ။ ၶဝ်ထၢမ်ဝႃႈ ၶႂ်ႈလႆႈပေႃႈမႂ်ႇၼႆဝႃႈ သင်ၼႆ ပိူၼ်ႈပႆဢုပ်ႇသင်ၼႆ ပေႃႈဢမ်ႇဢိတ်းၵေႃႈ ႁႃႉ။ မႃး မႃးလႄႈ။ ၸဝ်ႈမႄႈလဵင်ႉဢိူၺ်း လုၵ်ႈၶႃႈၼႆႉ သမ်ႉယႂ်ႇမႃးၵူႈဝၼ်း ၵူႈဝၼ်းၼႆႉ ပေႃႈမၼ်းၵေႃႈ ၵႂႃႇႁႃငိုၼ်း ဝႃႈဢမ်ႇလႆႈဝႃႈ ပႆႇမႃးဝႃႈ ၽူဝ်မႃး သူင်ႇမၢႆၽူင်းမႃးဝႃႈ ႁႂ်ႈႁဵတ်းၵေႃႈႁဵတ်းလႃႈၼႆၶႃႈ ၵေႃႈႁဵတ်းႁိုဝ်ၵေႃႈဢမ်ႇလႆႈ။ ဢဝ်တၢႆလႄႈၶႃႈ လုၵ်ႈၶႃႈၼႆႉ ၶႃႈႁၵ်ႉၼႃႇ။ မႃးလဵဝ်ၼႆႉ မႃးလဵဝ်ၼႆႉ မႃးလွင်ႈဢၼ်မႃးႁိူၼ်းႁဝ်းၼႆႉ ႁႂ်ႈပဵၼ်ၸိူင်ႉႁိုဝ် လွင်ႈမဵဝ်းႁိုဝ် ဝႃႈမႃး ဢုပ်ႇမႃးၵမ်းလဵဝ်ၵေႃႈလႆႈ။ ဢေႃႈ ၶႂ်ႈဢုပ်ႇၵေႃႈၶႃႈ။ ၶႃႈ ၵူဝ်မႄႈလဵင်ႉၼႃႇ။ ႁႃႉ။ ဢေႃႈ ဢမ်ႇလူဝ်ႇၵူဝ် ဢမ်ႇလူဝ်ႇၵူဝ် မႄႈလဵင်ႉႁူၼႆႉ မၼ်းယွင်ႇယွင်ႇယၢင်ႇယၢင်ႇၽွင်ႈဢိူဝ်ႈ။ ဢေႃႈ ယွင်ႇယွင်ႇၼၼ်ႉလႄႈၶႃႈ။ ပႃႈလႆႈၵႂႃႇသူင်ႇႁူင်းယႃသူၼ်ၽူင်း။ ႁႃႉ။ ႁႃး တႄႉ ၽႃႉၶႃႈ ထိုင်ၸိုဝ်ႈလႃႇ သူဝႃႈလၢတ်ႈဢၼ်တႄႉမႄႈဢၼ်ၼႆႉ။ ၶႂ်ႈဝႃႈ လုၵ်ႈၶႃႈ ၶႂ်ႈႁဵတ်းသင်လွင်ႈၼႃႇ ငိုၼ်းၵေႃႈၶႃႈဢမ်ႇမီးၼႆသမ်ႉ။ မၼ်းမီးငိုၼ်းဝႃႈသူဝႃႈ။ ၸႂ်ႈၶႃႈ ႁႂ်ႈမႃးႁႃပေႃႈဢွၵ်ႇမႄႈယွင်ႈ။ ဢေႃႈ ၸႂ်ႈၼႆၶႃႈ။ ႁႂ်ႈပေႃႈလဵင်ႉသထေး မႄႈလဵင်ႉသထေးၼႆႉ ႁႂ်ႈပဵၼ်ပေႃႈဢွၵ်ႇ ဢေႃႈ လုၵ်ႈၶိူၺ်ၼႆႉ ဢေႃႈ ပိူၼ်ႈႁဵတ်းဝႆႉ ၶၢမ်ႇသင်ႇၶၢမ်ႇလွင်ႈဢႃႈ။ ဢေႃႈ ၶွႆႈပိူၼ်ႈႁဵတ်းသင်လွင်ႈၼႆၶႃႈ ဝႃႈပိူၼ်ႈႁဵတ်း။ ၸွင်ႇၸႂ်ႈၼႄႇ ဢၢႆႈလၢၼ် ၸွင်ႇၸႂ်ႈၼႄႇ။ ဢေႃႈ ၸႂ်ႈဝႃႈသူ။ ဢေႃႈ ပိူၼ်ႈႁဵတ်းသင်လွင်ႈဝတ်ႉ ၵျွင်းဝဵင်းႁႅင်ၼႆႉ ၵွႆပိူၼ်ႈၶႃႈ။ ႁႃး ပီၼႆႉ ငိုၼ်းလႆႈၸႂ်ႉၸႂ်ႉႁဝ်းၵေႃႈ သဵင်ႈၼမ်ၼႃႇၼေႃႈ။ ၼႆႉ မႄႈလဵင်ႉသထေးႁူႉလႄႈ ပီၼႆႉ လႆႈၸႂ်ႉၸႂ်ႉမၼ်းသဵင်ႈၼမ်ၼႆႉ ၵေႃႈယွၼ်းၼီႈၵေႃႈဢမ်ႇလႆႈ ၵႃႈၽၵ်းမီႇ ၵႃႈသူၼ်မၢၵ်ႇ ၽၵ်းၵၢၼ်ႇၵေႃႈပႆႇလႆႈ။ ဢေႃႈၶႃႈ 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 ၼၢႆးသထေးဢိူၺ်း။ ဢဝ် ဢၼ်ၼၼ်ႉၼႃႇ ၼၢင်းဢႃႈ ၼၢႆး ၼၢင်းတႄႉ မႃးယွၼ်းလီလီငၢမ်းငၢမ်း ၶုပ်ႉၶွမ်းလွမ်းတၢင်ႇ မႃးယွၼ်း ႁႂ်ႈပဵၼ်ပေႃႈဢွၵ်ႇမႄႈယွင်ႈ ၸူမ်းၸိူဝ်းဢႃႈ ပိူဝ်ႈၵႃႈ မႄႈလဵင်ႉႁူၵေႃႈဢမ်ႇၽွမ်ႉ ႁဝ်းၵေႃႈသမ်ႉမီး ႁဝ်းၵေႃႈသမ်ႉယိပ်းဢမ်ႇလႆႈၼႃႇ ၵေႃႈလႄႈၵေႃႈဢမ်ႇလႆႈ ၸႂ်ႈ ၸႂ်ႈၼႃႇ။ လုၵ်ႈၸၢႆးဢိူၺ်း။ ၸႂ်ႈ ႁဝ်းၵေႃႈႁႃလႆႈထႅင်ႈ တၢင်းတီႈတၢင်းတၢင်းၼႃႇ။ ဢေႃႈ။ လႆႈ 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 ပိူၼ်ႈလႆႈၵေႃႈ လႆႈ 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 ဢၢႆႈလၢၼ်ၼႆႉ ဢဝ်မႃးဢွႆႇႁဝ်းၼႃႇ ဢဝ်မႃးဢွႆႇႁဝ်း မိူဝ်ႈၵေႃႈ လႆႈ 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 ပဵၼ်သင် ဢၢႆႈပွတ်းသူၼႆႉ လၢတ်ႈၼမ်ၼႃႇ ဢၼ်လႃႇ။ ပေႃးပိူၼ်ႈၶိုၼ်ႈႁိူၼ်းမႃးၼႆႉ ႁပ်ႉၶႅၵ်ႇတီႈမၼ်းလီၸႂ်ၼႆၼႆႉၵေႃႈ။ ႁပ်ႉတီႈႁပ်ႉဝႆႉၵေႃႈ ၵႃႈဝႆႉလၢတ်ႈၼမ်ၼႃႇ။ ႁိုင်ၼႃႇၵေႃႈ။ လၢတ်ႈၼမ်ၼၼ်ႉ လူဝ်ႇလႆႈ မၼ်းလႆႈၵိၼ်ဝႆႉ။ ၵူႈမႃးပေႃႈၶဝ်ၵႂႃႇမိူင်းထႆးၶႃႈ။ ဢမ်ႇမႃးၶႃႈ ဢမ်ႇမႃးလၢတ်ႈထိုင်ႁဝ်းလူး။ ၶႂ်ႈဝႃႈမႃး မႃးယဝ်ႉမႃးၼႆႉဢေႃႈ လွင်ႈႁွင်ႉႁွင်ႉၸႂ်။ ၸႂ်ႈတႄႉ ၸႂ်ႈတႄႉ ၸႂ်ႈတႄႉ။ ၵမ်းသၢမ်ၶႃ သၢမ်ၶႃ တေၶိုၼ်းသွင်ၶႃ ထႅင်ႈၵမ်းၼႆႉ ပဵၼ်လႆႈၼႆႉ။ ၼႆႉ ၵမ်းၼႆႉတႄႉ ၼွၼ်းပူၵ်းၶႃၵေႃႈလႆႈၼေႃႈ။ တၢင်ႇၼင်ႈႁႂ်ႈႁဝ်းဝႃႈ တၢင်ႇၼင်ႈ တၢင်ႇၼင်ႈ တၢင်ႇၼင်ႈ။ ၵေႃႈဝႃႈၼၼ်ၼၼ်ႉၼႃႇ။ ၵၼ်ႇတေႃးသိၼ် ၵၼ်ႇတေႃးထမ်း ၽီႁိူၼ်းၽီဢႅဝ်လႄႈ တေႃးယၢင်ႇ ပူၵ်းၶႃလူး။ ဢူဝ်ႈ ၼၼ်ႉ ဢူဝ်ႈ ၼၼ်ႉ ဝႃႈတႄႉ ဝႃႈတႄႉ ႁႃတွင်ႉမႆႈၶဝ်ႈၼႃႇ မႃးၵိၼ်ၶဝ်ႈႁေ။ ၵိၼ်ၶဝ်ႈတၢင်းဝၼ်း တၢင်းဝၼ်း ၸဝ်ႈ ၸဝ်ႈ ဢၼ် ဢူၺ်း သူတေပီႈပၼ်ႁဝ်းႁိုဝ်။ ၶၼ်ႉ ပေႃးၼႆ ပေႃးၵိၼ်ၶဝ်ႈယဝ်ႉၵေႃႈ သူၵေႃႈပီႈပၼ်ႁဝ်းႁေ။ ၵမ်းၼႆႉ ႁႃၼွၼ်းၶူၼ်ဢီႈဢီႈၵေႃႈ ၵႂႃႇတတ်း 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 တၢႆယဝ်ႉ။ မႃးလႄႈ။ ယိင်ႈလႆႈထဝ်ႈမူထဝ်ႈ။ ယႃႇလၢတ်ႈၼမ် ၵမ်းပိူၼ်ႈငိၼ်း ယႃႇလၢတ်ႈႁႅင်းလူး။ ၵူၼ်းမူထဝ်ႈဢႃႈ။ ၼႆႉ မႃး တူႇတူႇ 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 ပႃႉ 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 ပႃႉ။ ပဵၼ်ၵူၼ်းတႆး တေဝႃႈ ၵူႈသူ လုၵ်ႈၵဝ်ႇလီၵေႃႈ ၵၢမ်ႇႁၢႆႉ။ ပိူၼ်ႈႁဵတ်းလွင်ႈ ပိူၼ်ႈမွၵ်ႇပီႈမွၵ်ႇၼွင်ႉႁဝ်းၼႆႉ ဢမ်ႇၸၢင်ႈတိုင်ပၢင်ၽႂ် လုၵ်ႈၸၢႆးဢိူၺ်း၊ မႄႈဢမ်ႇၸၢင်ႈတိုင်ပၢင်ၽႂ်။ ပေႃႈၵေႃႈဢမ်ႇမႃး ၵႂႃႇပေႃးလႆႈ 2 ပီ 3 ပီၵေႃႈ ဢမ်ႇမႃးသေပွၵ်ႈ။ ၶူပ်ႇ မိူဝ်ႈထူဝ်းမႃးၵေႃႈ မၼ်းၶႂ်ႈလႆႈၽႂ်ၵေႃႈဢဝ်လႃႈ ဝႃႈမႄႈၶႂ်ႈလႆႈၽႂ် လုၵ်ႈၸၢႆး။ ၼႆႉၼႆႉ လုၵ်ႈၵေႃႈ ပီႈလႆႈယိၼ်းၼႃႇၽၢၼ်ၼႃႇ လုၵ်ႈၵေႃႈပဵၼ်ပၢၼ်ၵူၼ်းမႃး သွင်ႁၢင်ႈ မႄႈၵၢပ်ႈမႃး လုၵ်ႈယၢပ်ႇၼႃႇ ဢမ်ႇၸႃႇၸႂ်လုၵ်ႈလၢၼ်ၼၢင်း မႆႈႁဵတ်းၼၼ်ၼႆ ၸႂ်မႄႈ တူၺ်းလူးၼေႃႈ ၵၢင်ဝႃႈၽၵ်းၵႃႈ ယၢဝ်းၼႃႇ ထုင်ႉမိူင်းဢႃႇၵႆ ဢၼ်ၼၼ်ႉၼႆႉ ၼၢင်းၵေႃႈပဵၼ်မႄႈတႄႉ ၶႂ်ႈၸွမ်း တီႈလုၵ်ႈၵေႃႈႁဝ်း ႁၼ်မၼ်းၼႃႇ လုၵ်ႈမႄႈႁၼ်မၼ်း ဝႃႈၼႃႇ မိူဝ်ႈလႂ်လုၵ်ႈမႃး ၵေႃႈမီးမႄႈၵၢပ်ႈမႃး လုၵ်ႈဝႆႉဢမ်ႇယွမ်း ႁေႃၼႃႇမွင်း ဝႃႈယိင်းမွင်း မွင်းဝတ်ႉၶမ်းမႃး မႄႈႁဝ်းမွင်း ၼေႃႈ။ လုၵ်ႈၶႃႈၼႆႉ ၽလိူဝ်မိူင်းမေႃႈ ဢွင်ႇယွင်ႈ မိူင်းမွင်ၵၼ်ၽႆး ပီႈၵၼ်လီမႃး သေဝႆႉဝႆႉ ယၢပ်ႇၼႃႇ ဢမ်ႇၸႃႉၼေႃႈ ပီႈလီဝႃႈၸမ် လုၵ်ႈလၢၼ်ႁဝ်း ႁူမ်ႈပွင်ၵၼ် ဢၼ်ၼႆႉယိမ်းၼွင်ႉၼၢင်း ပႆၸႂ်မႆႈၶႂႃ ၶႂႃပီႈမၼ်းယဵၼ်လႆႈ ၸွမ်းလုၵ်ႈဢဵၼ် ၵူႈပဵၼ်ၼႃႈဝႆႉၶိုၼ်းၸႂ် မႃးဢိူၺ်း ပီႈယိင်းၼွင်ႉသၢဝ် မႃးလူၺ်ႈၵူၼ်းၼႃႈ ၵေႃႈမၢင်ပွၵ်ႈမႃးၼႃႈ လႃႈမူၼ်ႈၼႃႈၼႃႈ ႁွင်ႉၼွင်ႉဢၢႆႈယိင်းပီႈသၢဝ် မႃးၼႃႈယိင်းႁွင်ႉၼွင်ႉသၢဝ် ဝႆႉၼေႃႈ ၵူႈမႃး တဵမ်ထုင်ႉမိူင်းမႃးလၢႆယႃႈလူင်ၼႆၼေႃႈ။ ၸႂ်ၵျေႃႇမႃး လုၵ်ႈဢိူၺ်း ပေႃႈမႄႈတေၵုမ်ႇႁွင်ႉ ၵုမ်ႇႁႆႈ ၵုမ်ႇၶီႈၶီႈငဝ်ငဝ်ၵေႃႈ သမ်ႉပဵၼ် ဢမ်ႇတေပဵၼ်ၸိူင်ႉၼၼ်ၼႆႉ လုၵ်ႈၵေႃႈ သမ်ႉၶႅၼ်းတေငဝ်လိူဝ်ငဝ်ၵေႃႈယဝ်ႉၵႂႃႇ။ လုၵ်ႈဢိူၺ်း ၶၼၢတ်ႈမိူဝ်ႈဝႃး မႄႈလႆႈယိၼ်းၶၢဝ်ႇဝႃႈ ၵၢင်ၶဝ် ႁၢပ်ႇၶၢမ်ႇ ပိူၼ်ႈႁၢပ်ႇဢဝ်ႁဵတ်း ၶဝ်ႈသၢင်ႇဢဝ်ဝႃႈ လုၵ်ႈပိူၼ်ႈၶၢမ်ႇမဵတ်ႉဢဝ်ဝႃႈ ႁဝ်းၵႂႃႇႁဵတ်းၼၼ်ၼေႃႈ ၼေႃႈ လုၵ်ႈၼေႃႈ။ ဢေႃႈ လုၵ်ႈၵေႃႈပဵၼ်ၵူၼ်းၸၢႆးယဝ်ႉၼႆႉ ၼင်ႇႁိုဝ်လုၵ်ႈၵေႃႈတေလႆႈဝႆႈၽႃႈလိူင်ဢွၼ်ႇၸိူင်ႉပိူၼ်ႈၼၼ်ႉ ဢမ်ႇလႆႈႁဵတ်းလွင်ႈၵေႃႈ ၶႂ်ႈလႆႈလုၵ်ႈၵေႃႈလႆႈဝႆႈသင်ႇၵၢၼ်းဢွၼ်ႇလိူင်ၵႅၼ်ႇယၢၼ်းၸိူင်ႉပိူၼ်ႈ ၵေႃႈၼၼ်ႉ ပေႃးဝႃႈမၼ်းၶုၵ်းၸႂ်လႆႈႁဝ်းမႄႈလုၵ်ႈၼႆၵေႃႈ မၼ်းတေမႃး၊ ပေႃးဝႃႈမၼ်းၶုၵ်းၸႂ်လႆႈႁဝ်းမႄႈလုၵ်ႈၼႆၵေႃႈ မၼ်းတေမႃးၵၼ်ၼေႃႈ လုၵ်ႈၼေႃႈ။ ၸႂ်ႈ မႄႈဢွၼ်လုၵ်ႈၵႂႃႇမိူဝ်းႁိူၼ်းလုင်းၵၢင်ႉ ဢၼ်ဝၢင်းတူၺ်း ၵူႈမိူဝ်ႈတူၺ်း ၸွင်ႇၶဝ်ပဵၼ်တႄႉ ၸွင်ႇၶဝ်ႁၵ်ႉၶၢမ်ႇ ဢဝ်လုၵ်ႈႁဵတ်း ၶၢမ်ႇမဵတ်ႉ ဢၼ်ဝႃႈၼၼ်ႉၼေႃႈ လုၵ်ႈၼေႃႈ။ ပိူၼ်ႈၸွႆႈႁဝ်းၵေႃႈ လုၵ်ႈၵေႃႈ ၶႂၢမ်းမိူဝ်ႈလႃႇ မႄႈဢမ်ႇလႆႈႁဵတ်းလွင်ႈၵေႃႈ ၶႂၢမ်းမိူဝ်ႈလူး။ ဝႆႉလုၵ်ႈၸႂ် မႄႈၵေႃႈ ၸႂ်လဵၵ်ႉၼႃႇၼႃႇ။ ပိူၼ်ႈႁဵတ်းသင်ႁဵတ်းလွင်ႈ လုၵ်ႈၵေႃႈ တေဢမ်ႇလႆႈႁဵတ်း လုၵ်ႈၵေႃႈ တေလႆႈၶၢမ်ႇမဵတ်ႉဢွၼ်ႇၵူၺ်း။ ငိုၼ်းဢွၼ်ႇႁႃႉ မႄႈလုၵ်ႈၵေႃႈ သမ်ႉပၢႆႈမီး လုၵ်ႈၸႂ် ၵေႃႈၼၼ်ႉမႃးလႄႈ မႄႈၵေႃႈ ဢူၺ်း ၼၼ်ႉ ဝႃႈသူ တၼ်းလႆႈဢွၵ်ႇမႃးၼႆႉၼႃႇ။ ၵွင်မၼ်းပၢႆႈလေႃးၵၼ် ၵၼ်ၼၼ်ႉၵေႃႈ တၼ်းၸၵ်းလႆႈဢၼ်ၼႆႉ ၵၼ်ၵၢမ်ႇၸၵ်းလႆႈဢၼ်လၢႆးလၢႆးလူး မၼ်းမႃး ၵၢမ်ႇတၼ်းၸၵ်းလႆႈသိၼ်ႇတူင်ႇတႆးႁဝ်း။ ၼၼ်ႉၵေႃႈ ထၢင်ႇဝႃႈပဵၼ်ၶဵၼ်ႁူဝ်ၼေႃႈ။ ၵွပ်ႈပိူဝ်ႈဝႃႈ သူဢဝ်ၽိတ်းၼႆ ႁဝ်းႁူႉ ထႅင်ႈဢၼ်ၼႆႉ ႁဝ်းတေလႆႈၶၢမ်ႇသၢင်ႇၶၢမ်ႇလွင်း ႁဝ်းတေလႆႈၶၢမ်ႇမဵတ်ႉႁႂ်ႈလႆႈသူၼႆႉ ၸုမ်းၼႃႇဢလႃးလႄႈ သမ်ႉပေႃးလႆႈဢဝ်ၽႃႈၸဵတ်ႉတူဝ်ၼႆႉ မႃးၶဵၼ်းၶဵၼ်းႁူဝ် ၵိုတ်းၵၢမ်ႇၺႃးၽႃႈၸဵတ်ႉတူဝ်ႁဝ်းၼေႃႈ သူၼေႃႈ။ တေဝႃႈပဵၼ်ႁၢင်ႈၵွၼ်ႇၼေႃႈ သူၼေႃႈ။ ပဵၼ်သင်သူၼႆႉ ပိူၼ်ႈဝႃႈ ႁဝ်းမီးၶဝ်ႈမီးငိုၼ်း ၶမ်းလႆႈႁႃႉၵေႃႈ ဢမ်ႇလၢတ်ႈၼႆ ပိူၼ်ႈဢမ်ႇလႆႈသိုဝ်ႉဝႆႉႁႂ်ႈၶႅၵ်ႇႁႂ်ႈဝၢတ်ႇ။ မဵဝ်းပိူၼ်ႈလၢတ်ႈၼႄၵၼ် ၸႂ်သူၵေႃႈ ႁဝ်းမီးၶမ်းၵၼ်လႆႈ ႁဝ်းမီးငိုၼ်းၵၼ်လႆႈ ၽႂ်တေလၢတ်ႈၼႄလႃႇသူ။ ဢၼ်လွင်ႈၶဝ်ႈလွင်ႈငိုၼ်းတႄႉၵေႃႈမီးလႃႈ။ မွၵ်ႈပေႃးတႃႇတေဢဝ်ႁဵတ်းပဵၼ် ၸဝ်ႈသၢင်ႇသမ်ႇမၼေႇ ၶၢမ်ႇမဵတ်ႉၶၢမ်ႇသင်ႁိုဝ်ၼႆ ပေႃးလဵင်ႉပီႈလဵင်ႉၼွင်ႉဢေႃႈ ပီႈမွၵ်ႇပၢင်းထိုင်ပီႈပႃႈႁွင်ႇၼွင်ႉပႃႈၸၢၼ်းၼႆႉ ႁႂ်ႈလႆႈမႃးႁူမ်ႈၵိၼ်ႁူမ်ႈလူႇၸွမ်းၵၼ် ၵူႈသူႇတႃႇၼတႃလီ။ ပိူၼ်ႈဝႃႈၶၢမ်ႇမဵတ်ႉၼႆႉၵေႃႈ ငၢႆႈငၢႆႈၵေႃႈ ဢၼ်ၼႆႉသိင်ႇၵုင်ႇမၼ်း တူဝ်တူဝ်ဝႃႈသူဝႃႈ။ ဢေႃႈ မႂ်ႇသုင် မႂ်ႇသုင် လုၵ်ႉလႄႈ မႃးလၢႆၼၢင်းဢိူၺ်း။ လုၵ်ႉၵႃႈလႂ်မႃး မိူဝ်ႈသွင်မႄႈလုၵ်ႈၼႆႉ။ ဢေႃႈ လုၵ်ႉႁိူၼ်းမႃးၶႃႈ။ ဢေႃႈၶႃႈ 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 ၼႆႉၵၼ် မီးသင်ႁိုဝ်။ ဢေႃႈ လုၵ်ႈၶႃႈၼႆႉၵေႃႈ သမ်ႉႁၢႆဢွင်ႈၶႃႈ ၵူႈဝၼ်း ၵူႈဝၼ်းၼႆၶႃႈ။ ငိၼ်းၶၢဝ်ႇဝႃႈ ပဵၼ်ပွႆးသၢင်ႇလွင်းဝဵင်းႁႅင်ၼႆႉ ပိူၼ်ႈလႆႈ ပိူၼ်ႈဢဝ်လုၵ်ႈပိူၼ်ႈႁဵတ်းသၢင်ႇလွင်း လုၵ်ႈၶႃႈၵေႃႈၵွႆပိူၼ်ႈ။ ဢေႃႈ ပေႃးၼၼ်ၼႆသူၼႃႇ ႁဝ်းဢဝ် ၼႆႉတဵမ်တၼ်း ပိူၼ်ႈဢဝ်ၶႃႈယူႇၼႆႉ ႁဝ်းလႆႈငိၼ်းၶၢဝ်ႇဝႃႈ ပူႇၵၢင်ႉၼၢႆးၵၢင်ႉၶဝ် ႁပ်ႉလုၵ်ႈဢွၼ်ႇႁဵတ်း ၶၢမ်ႇပဵၼ်မဵတ်ႉၼႆၶႃႈ။ ႁပ်ႉယူႇ ႁပ်ႉယူႇ ပဵၼ်ၼင်ႇသူႁႃႉ ဢဝ်ဝေႇလႃႇ ပေႃးၼၼ်တႄႉ မိူဝ်ႈၽုၵ်ႈၼႆႉ မိူဝ်ႈၽုၵ်ႈမိူဝ်ႈပိူၼ်ႈတေလူႇတေလွင်း ၼင်ႇႁိုဝ်ႁႂ်ႈပေႃးလႆႈၶၢမ်ႇမဵတ်ႉ ၶၢမ်ႇသၢင်ႇ ၶၢမ်ႇလွင်း လႆႈႁဵတ်းသၢင်ႇလွင်းၵေႃႈ ပဵၼ်ၼင်ႇ ယႃႇပေၸႂ်လဵၵ်ႉႁႃႉ ဢဝ်ယူႇသူ ဢုပ်ႇဝႆႉ ဢုပ်ႇဝႆႉ ဢုပ်ႇဝႆႉ။ ဢေႃႈ ၸူမ်းၶႃႈ မႄႈၵၢင်ႉဢိူၺ်း။ ၵေႃႈၼၼ်ႉၼႃႇ လုၵ်ႈၶႃႈ ပေႃး ႁႂ်ႈၵူႈဝၼ်း ၵူႈဝၼ်းၶႃႈ တေပိူၼ်ႈႁဵတ်းပွႆးသၢင်ႇလွင်းမႃးၼႆႉ ၶႂ်ႈႁဵတ်းသၢင်ႇလွင်းၼႆၶႃႈဝႃႈ။ ၵွင်ၵေႃႈဝႃႈ ၵႂႃႇႁဵတ်းၵၢၼ်မိူင်းထႆးၼႆ သမ်ႉဢမ်ႇမႃးၶႃႈ ဝႃႈငိုၼ်းၵေႃႈဢမ်ႇလႆႈဝႃႈ ဢမ်ႇလႆႈလီဝႃႈ သူမႄႈလုၵ်ႈၵေႃႈ ယူႇႁိူၼ်းၼႆႉၼၼ်ႉလႃႈၼႆ။ ၵိၼ်ၵေႃႈ ဢမ်ႇမီးၶႃႈ မၢင်ၵေႃႉၼႆႉ လုၵ်ႈၶႃႈ ၵေႃႈဢမ်ႇၶႂ်ႈသၢင်ႇလွင်းၼႆ ၶႃႈ မၼ်းၵေႃႈ ဢမ်ႇသူင်ႇမႃးပၼ်ၼႆၵေႃႈႁႃႉ။ ဢမ်ႇသူင်ႇမႃးၶႃႈ။ ၵႂႃႇႁူင်းၽၵ်းၵူၼ်းႁဵဝ်ႈယူႇ ဢၢႆႈၼႆႉ ဢမ်ႇၸႂ်ႈ။ ဢေႃႈ တေဝႃႈၵႂႃႇႁူင်းၽၵ်းၵေႃႈ ထူဝ်းမႃး ထူဝ်းမႃးၼေႃႈ။ ဢၢႆႈၼႆႉ မၼ်းၵႂႃႇတၢင်းၼႃႈ လိုမ်းတၢင်းလင်ၼႆႉ မၼ်းလိုမ်းဝၢႆႇၶိုၼ်းတၢင်းလင် ပေႃးပဵၼ်ၼႆ ၵႂႃႇဝႃႈ ၶႃႈမူၼ်းၵႂႃႇၵျေႃႇဝႆႉၵေႃႈ မူၼ်းၼေႃႈ ၼႆႉပိူၼ်ႈလၢတ်ႈႁဝ်းသိုဝ်ႈ ၸႃႉႁိုဝ်ၼၼ်ႉ ၶွင်ၵႂႃႇၵႆၼႃႇၶႃႈ ၵေႃႈဢမ်ႇလႆႈၶႃႈၼေႃႈ ၶႃႈၼႃႇၼေႃႈ။ လႆႈ မိူင်းထႆးဢႃႈၼေႃႈၶႃႈ ၵေႃႈဢမ်ႇယၢမ်ႈႁူႉၶႃႈ။ မၼ်းၵေႃႈဢဝ်မေးၼွႆႉယူႇ ၽႂ်သူထၢမ်လႆႈၼႃႇ။ ယႃႇပေဝႃႈၼၼ်။ လႆႈဢွၵ်ႇၼွၼ်းၵႂႃႇ မၼ်းၵေႃႈဢဝ်မေးၼွႆႉတႄႉ။ ဢၼ်ဝႃႈ ပေႃးႁဝ်းၵႆႉယဝ်ႉ သူဝႆႉၵေႃႈ ႁဝ်းတေပေႃးၶူဝ်းလူင်းၶူဝ်းလႆႈ 30 မီးမေးၼေႃႈ ဝၼ်းၼႆႉၵေႃႈၼၼ်ႉ ႁူမ်ႈပွင်ဝႃႈၼၼ်ႉ ၼႆႉၵၢင်ၼႆႉ မေႃလၢတ်ႈၼႃႇဝႃႈၼၼ် ၵႂႃႇတဵင်ႇပၢင်ၵူႈသထေး ၼၢႆးသထေး မၼ်းၵေႃႈယင်းၵေႃႈမူႇတၢင်းပိၼ်ႈ လိူၵ်ႈပိၼ်ႈၶႃႈဝႃႈ ၼၢႆးသထေး။ ဢေႃႈ ဢၼ်ၼၼ်ႉ ဝႃႈၵူဝ်ပူႇၵၢင်ႉၶႃႈလူး။ ယိူင်ႈပဵၼ်သထေး ယိူင်ႈၶႅၼ်းသီႇဢႃႈ။ ဢေႃႈ ဢၼ်ႁဝ်းတေပဵၼ်ပူႇၵၢင်ႉၼၢႆးၵၢင်ႉၵေႃႈ ဢမ်ႇၸႂ်ႈ ႁႂ်ႈလႆႈၵိၼ်လႆႈလူႇၼႆ ဢမ်ႇတၼ်းပိူၼ်ႈႁဵတ်းပွႆးသၢၼ်လွင်းၵေႃႈမႅင် လုၵ်ႈလၢင်းၵၢင်တၢဝ်ႉဢၼ်ၼၢင်းၼႆႉ ၵေႃႈပဵၼ်ပေႃႈၵၢင်ႉမႄႈၵၢင်ႉ တေႁပ်ႉၶၢမ်ႇဢဝ်ႁဵဝ်ႈၵေႃႈ ဢဝ်မိူဝ်းဝူတ်ႈပဵၼ်သႃႇမၼေႇၼေႃႈ ဢမ်ႇၸႂ်ႈၶၢမ်ႇမဵတ်ႉၼေႃႈ ပိူၼ်ႈပဵၼ်ၵူၼ်းၼေႃႈ ပေႃးၶၢမ်ႇမဵတ်ႉမၼ်းႁဵၼ်းလႆႈလႃႈ ဢဝ်မိူဝ်းဝူတ်ႈပဵၼ်သႃႇမၼေႇၼႆႉ ႁႂ်ႈလႆႈ ၵူၼ်းၸၢႆးၼိုင်ႈၵေႃႉၼႆႉ ဢမ်ႇသင်ၵေႃႈ ႁႂ်ႈလႆႈပဵၼ်သၢင်ႇ ႁႂ်ႈလႆႈဝႆႈသၢင်ႇၵၢၼ်းၼၼ်ႉၼႆဝႃႈ။ ႁႂ်ႈႁဝ်းၽိူဝ်ႇၵိၼ်ၸဝ်ႈလူႇၸွမ်းၵၼ်။ ၼၼ်ႉၼႃႇ ႁဝ်းၵေႃႈၵူမ်ႈၽွမ်ႉမႃး ၵူမ်ႈၽွမ်ႉမႃး ၽွမ်ႉ ၽွမ်ႉၵႂႃႇ ၽွမ်ႉမူတ်းၼေႃႈ လုၵ်ႈၼေႃႈ။ ဢၼ်ၼႆႉ ႁဝ်းတေႁပ်ႉပဵၼ်ပေႃႈမႄႈယေႃးမၼ်း ပေႃးပဵၼ်ၼၼ် ဢုပ်ႇၵၼ်ၵွင်ၼမ်ၼႃလႃႈ မိူဝ်ႈတိမ်ၵႂႃႇ မိူဝ်ႈပေႃးၶဝ်မီးလုၵ်ႈမႃးၵေႃႈ ပေႃးပဵၼ်ၼႆၵေႃႈ မၼ်းၵေႃႈမႅၼ်ႈၶိင်ႇမႅၼ်ႈယၢမ်း ႁဝ်းၵေႃႈပၢၼ်ႇမိူဝ်း ၵိၵ်ႈၵျွင်းမိူဝ်းႁႃၸဝ်ႈသြႃႇ ႁဝ်းၵေႃႈ ႁဝ်းဢဝ်ၶၢမ်ႇ ႁဝ်းၵေႃႈဢဝ်ပဵၼ်ၸဝ်ႈသၢင်ႇ ႁႂ်ႈသႃႇမၼေႇယူႇၵၢၼ်ယူႇၵျွင်းႁႂ်ႈၼၼ်ႉၼႃႇ။ ဢေႃႈ ၸူမ်းၶႃႈ ပူႇၵၢင်ႉဢိူၺ်း။ ၶႃႈၵေႃႈၸူမ်း မႃးၸူမ်းၶႃႈ။ ႁဝ်းၵေႃႈမွၵ်ႇ ၶႃႈတေလႆႈဝႆႈသၢင်ႇၵၢၼ်း ၸိူင်ႉပိူၼ်ႈၶႃႈ ၸူမ်းၼႃႇၶႃႈ။ ၼၼ်ႉၼႃႇ ၼၼ်ႉၼႃႇ ဢဝ်ၸိူင်ႉၼႆၵေႃႈၼႆ မႃးႁဝ်းမိူဝ်း ပေႃးၼၼ် ႁဝ်းမိူဝ်းၵႂႃႇၵျွင်းၵေႃႈၼႆ ပိူၼ်ႈႁဵတ်းပွႆးလွင်းလႄႈ ပိူၼ်ႈႁႆႈၵွင်ႈႁႆႈမွင်း ၸဝ်ႈၶၢမ်ႇၶေႃးမၼ်း ၸဝ်ႈပွႆးသၢင်ႇလွင်းလႄႈ ၶၢမ်ႇပဵၼ်ၸဝ်ႈသၢင်ႇသႃႇမၼေႇၵေႃႈ ႁႆႈၵွင်ႈႁႆႈမွင်းၵေႃႈ ယဝ်ႉဢဝ်သူပ်းႁဵတ်းၵေႃႈလႆႈ ပိူင်ႈ ပိူင်ႈ ပိူၼ်ႈပိူင်ႈႁဝ်းယႃႇပိူင်ႈ ပိူၼ်ႈပိူင်ႈႁဝ်းယႃႇပိူင်ႈ မၼ်းၸူမ်းမႃး ၸူမ်းမႃး လႆႈၸိူဝ်းၼႆႉ ၼပ်ႉတေႃႇလႃႈ ႁႃး ၽူဝ်မေးၵေႃႈ တေဢဝ်ၵႂႃႇႁဵတ်းပွႆးသၢင်ႇလွင်းၸွမ်းပိူၼ်ႈၵေႃႈ ဢမ်ႇတၼ်းၼၼ်ႉၼႃႇ။ ၼၼ်ႉၼႃႇ ၵေႃႈယဝ်ႉလႄႈသူ ပေႃးၼၼ်ၼေႃႈ ပိူၼ်ႈႁဵတ်းပွႆးႁင်းပိူၼ်ႈ ႁဝ်းၵေႃႈႁဵတ်းပွႆးႁင်းႁဝ်း။ ႁဵတ်းပွႆးႁင်းႁဝ်း သူတႃႇၼၢင်း ႁဵတ်းပႃးတင်းၶႃမႄႈလုၵ်ႈၼႆႉၵေႃႈ ၵေႃႈႁဵတ်းပွႆးႁင်းႁႃးၵေႃႈ ၸဵမ်ၼႆၵေႃႈ ပိူၼ်ႈႁၼ်လႄႈ ၼၢႆးၼႆႉၵေႃႈ ပေႃးလၢတ်ႈၶိုၵ်ႉပွႆးႁႃး သွင်ပွႆး မၼ်းပဵၼ်ႁူႉၼႃႇ။ ပေႃးၵႂႃႇယႂ်ႇၵူဝ်တိုၵ်ႉတိုၵ်ႉၵေႃႈ ႁႃးတေမိူဝ်းတီႈၵၢၼ်တီႈၵျွင်းၼႆႉ ဝႃႈၵေႃႈမၼ်းလၢတ်ႈတႄႉ ဝႃႈၵေႃႈမၼ်းလၢတ်ႈတႄႉ။ မႄႈၵၢင်ႉၵေႃႈ ဢႅပ်ႇၸူဝ်ႈဝႃႈ ဢႅပ်ႇၸူဝ်ႈဝႃႈ မိူဝ်ႈၸဝ်ႉၸဝ်ႈၼႆႉ ယုမ်ႉၼႃႈၵူဝ်ဝႃႈ မိူဝ်ႈၼႆႉသထေး ၼႆႉသထေးၼႆႉၶႃႈ ၵူဝ်ၼႃႇ တႃပိၼ်ႇလုၵ်ႈ ပိၼ်ႇလုၵ်ႈ။ ၺႃးၵၼ်ၼႃႇႁႃႉ ၽူဝ်မေးၼႆႉ ထဵဝ်ႈငွၵ်ႈၵၼ် ပေႃးႁိုင်ႁၢမ်းၼႃႇ တႄႉ ဢမ်ႇလႆႈႁိုင်ၵၼ်ၼႃႇ။ ၽူဝ်မေး ဢမ်ႇလႅၵ်ႈၵၼ် ယၢၵ်ႈၵၼ်ၼႆႉ ၸူမ်းမႃးၸူမ်းၶႃႈ။ ပၢၵ်ႇဝႃႈ မႃးထဵဝ်ႈႁႆႈ လူဝ်ႇၵၼ်ၵႂႃႇ လၢတ်ႈႁႂ်ႈၼႆႉ တိုၵ်ႉၵွမ်ႈပဵၼ်လၢႆးၵွၼ်ႇၼႆၼႆႉ တၢင်းၼႆႉၼႃႇၵေႃႈ တေဢၢႆပိူၼ်ႈယွၼ်ႉႁႃႉ ႁႃႉ တူဝ်မိူဝ်းၵႂႃႇ တၢင်းၵၢၼ်တၢင်းၵျွင်းပုၼ်ႉမႃး ပဵၼ် ၵႃႈၶဵဝ်ႈႁၢမ်ႈၵွင်ႉၵၼ်။ ၼႆႉၵေႃႈၶႃႈ။ ဢၼ်လၢတ်ႈလီၵႂႃႇတီႈၵၢၼ်တီႈၵျွင်းဢၼ်ၼႆႉ။ ၶွႆႈပူႇၵၢင်ႉႁဝ်း။ ႁဵတ်းၼႆၼႆႉ ႁဵတ်းၼႆၼႆႉ ပေႃႈၵၢင်ႉ။ ပေႃႈၵၢင်ႉႁၢင်ႈႁႅင်ႈ။ ၽၢၼ်ၺႃးႁႃးၼႆႉ ဢၼ်ၼႆႉ ပေႃးၸဝ်ႈသြႃႇၽၢၼ်ၼႃႇလႃႈၶႃႈ မိူဝ်းၼႆႉၶႃႈယဝ်ႉ။ ၽၢၼ် ပုၼ်ႈၸဝ်ႈၽၢၼ်မီးတီႈလႂ်ဢႃႈ ပိူၼ်ႈမီးသိၼ်မီးထမ်းလူး ၼႆႉႁဵတ်းၼႆၼႆႉ တၢင်းၸဝ်ႈသြႃႇဢုပ်ႇၵၼ်ဝႆႉယဝ်ႉ ၸင်ႇပၢင်ႇၵၼ်ဝႆႉယဝ်ႉ ဝႆႉသင်ႇလွင်းၵေႃႈ ဢမ်ႇတၼ်းပိူၼ်ႈ ဝႃႈတႄႉဝႃႈ မိူဝ်ႈၼႆႉ မိူဝ်ႈလီဝၼ်းၵႃႈ မိူဝ်ႈသႃႇဝၼ်းႁူင် ပဵၼ်ဝၼ်းယႂ်ႇဝၼ်းလူင် တၢင်းၸဝ်ႈသြႃႇဢုပ်ႇၵၼ်ဝႆႉဝႃႈ ဢၼ်ၵပ်ႉပီႇဢၼ်မီးဝႆႉတီႈၵျွင်းၵေႃႈ ပိူၼ်ႈဝႃႈ ၵပ်ႉပီႇၵျွၵ်ႉၵေႃႈ ပွၵ်ႈတၼ်းယဵဝ်ႈယႂ်ႇ တၼ်းႁႂ်ႈလႆႈၵျွၵ်ႉ ပေႃႈၵၢင်ႉတေ ႁပ်ႉဢဝ်တႃႇဝုၼ်ႇပုၼ်ႈၽွၼ်းၼႆႉၵေႃႈႁႃႉ ဢဝ်ႁဵတ်းၸဝ်ႈသၢင်ႇၸွမ်းၵၼ် ၼႃႇ တၢင်းလၢၼ်ၼေႃႈ ၼၼ်ႉၵေႃႈ ႁပ်ႉႁဵတ်းပွၵ်ႈမႄႈယေႃးမၼ်း လုၵ်ႈဢီႇၼၢင်းႁွမ်ၼႆႉ ဢဝ်ဝႆႉသင်ႇၵၢၼ်းၼေႃႈ ၸဝ်ႈသြႃႇၼေႃႈ ဢဝ်လၢႆးဝႆႉၼႃႇ ပေႃးပဵၼ်သင်ႇလွင်းၼႆႉ ပိူၼ်ႈဢဝ်ၶီႇၶေႃးၼႆႉ ပဵၼ်သွင်ဢၼ်ၼၼ်ႉ တၢင်းၼႆႉ ၶီႇၶေႃးသင်ဢႃႈ ဢဝ်ပႆတၢင်းပုၼ်ႉၼႆႉ ၵပ်ႉပီႇၵေႃႉၼၼ်ႉၵေႃႈ ယူႇမႃးႁိုင်ဢႃႈ မၼ်းၵေႃႈၸင်ႇထႃႈၵေႃႈ တီႈၼႆႈ မၼ်းတၼ်းလႆႈဝႆႉ မႃးၸဝ်ႈသြႃႇ ဢုပ်ႇၼႄၸဝ်ႈသြႃႇလႄႈ ယႃႇဢုပ်ႇၸိူင်ႉဢၼ်ၼၼ်ႉ ဢုပ်ႇၸွမ်းတၢင်းၵေႃႈပေႃးလႃႈ။ ၸဝ်ႈၶႃႈ ၸူမ်းတႄႉၸူမ်းၶႃႈၼေႃႈ ၼႄႁဝ်းၶႃႈ ပူႇၵၢင်ႉၼၢႆးၵၢင်ႉၼႄ လႆႈမႃးဢဝ်ၶၢမ်ႇသၢင်ႇၶၢမ်ႇမဵတ်ႉႁေၼႄ ၸူမ်းတႄႉတႄႉၶႃႈ ၸဝ်ႈသြႃႇၶႃႈၼႄ တေလႆႈမႃးဢၢပ်ႈပၼ်တီႈၵျွင်းၸဝ်ႈသြႃႇၼႆႉၼႄၼေႃႈ။ ဝႃႈလီယဝ်ႉၼႃႇ ၵေႃႈၸူမ်းၼႃႇ မီးၸဝ်ႈသၢင်ႇ မီးၸဝ်ႈသၢင်ႇဢၼ်ႁဵတ်းၵေႃႈ ၸဝ်ႈသြႃႇ ႁၢမ်ႈၶၢၼ်ႉၼႃႇ ၼႆႉ ၶၢၼ်ႉႁုင်ၶဝ်ႈၽၵ်းၼႆႉ။ ဢေႃႈ ၸႂ်ႈၶႃႈ ဢေႃႈ ၸႂ်ႈ ၸႂ်ႈၶႃႈၼေႃႈ ၸဝ်ႈသြႃႇၶႃႈ။ မၼ်းႁူႉၽၢႆႇဢေႃႈ ထုၵ်ႇၸွမ်းၼႆၵေႃႈ မၼ်းႁူႉၽၢႆႇ မၼ်းဢဝ်မႃးဝႆႉတီႈၵျွင်းၼႃႇ။ ပူႇမၼ်းသူ ဢၼ်တီႈဝႃႈ ပူႇၵျွင်းၼႆႉ မၼ်းႁူႉၽၢႆႇဝႃႈ ႁဝ်းၵေႃႈဢမ်ႇႁူႉၸၵ်းၽၢႆႇ။ မီးၸဝ်ႈသၢင်ႇမႃးၸူမ်းၼႃႇၼႃႇ။ ဢေႃႈ ၸင်ႇႁိုဝ်လႃႇ ၸဝ်ႈသြႃႇဝႃႈ မဵဝ်းဢၼ်ယူႇၸွမ်းၵၢၼ်ၸွမ်းၵျွင်းၼႆႉၵေႃႈ မၼ်းၵေႃႈဢမ်ႇပေႃးလႆႈ လႄႇလႄႇတူၺ်းၼႂ်းဝၢၼ်ႈၼႂ်းမိူင်းၼေႃႈ။ ႁူႉၵႃႈႁဵတ်းယူႇၸွမ်းၵၢၼ်ၸွမ်းၵျွင်း ပတ်းပတ်းၽဵဝ်ႈၽဵဝ်ႈ ၶၢမ်ႇသိၼ်ၽၢင်ထမ်းႁေၼႆၵူၺ်းၶႃႈ။ ဢေႃႈ သင်ႇၵၢၼ်းပိူၼ်ႈဝႆႉႁဵတ်းၼႆ ဢၢတ်ႈၸသၢင်ႇမႂ်ႇၼႆႉ ပိူၼ်ႈဝႆႉပၼ်ၵေႃႈ သမ်ႉတၼ်းလႆႈသင်ႇၵၢၼ်းၵွၼ်ႇ။ ဢေႃႈ ပေႃးၼၼ် ႁဝ်းၶႃႈယွၼ်းၵၼ်ႇတေႃးၸဝ်ႈသြႃႇ ဢၼ်တီႈႁဝ်းၶႃႈဢဝ်လုၵ်ႈဢဝ်လၢင်းႁဝ်းမႃး ၶၢမ်ႇမဵတ်ႉၶၢမ်ႇပဵၼ်ၸဝ်ႈသြႃႇသမၼီႇၼႆႉၵေႃႈ ဢဝ်မႃးဢၢပ်ႈၼႃႈထႃးပၼ်ၸဝ်ႈသြႃႇ ႁႂ်ႈမိူၼ်ၼင်ႇလုၵ်ႈၼင်ႇလၢင်းၼေႃႈ ႁႂ်ႈလႆႈလီလႆႈပဵၼ်ၵႂႃႇဝၼ်းတႃႇမိူဝ်းၼႃႈ ဢၵျူဝ်းဢၼိသင်ႇၵုင်ႇၼိသမ်ႇသႃႇ ႁႂ်ႈပဵၼ်ၵုသူဝ်ႇဢၵျူဝ်း တင်းၸဝ်ႈသြႃႇ တင်းႁဝ်းၶႃႈ တင်းၵေႃႉပဵၼ်မႄႈမၼ်းၼႆႉ ဢူဝ်း ၵုသူဝ်ႇယႂ်ႇၼႃႇၶႃႈၼႆႉ တူဝ်တူဝ်သမ်ႇပိၺ်ႇၺႃႇႁေႃးၶႃႈလႄႈ ၸဝ်ႈသြႃႇ သပီႇတိယေႃးမေႃၶႃႈယဝ်ႉ။ ဢေႃႈ လႆႈဢဝ်သွင်ၶေႃႈ ဢေႃႈ မဵဝ်းဢုၼ်ႇၸဝ်ႈၼႆႉ ၶၢႆပႃလမ်မိူဝ်းႁႃႉ ၵူၼ်းပႃပႃလမ်ၼၼ်ႉယဝ်ႉၶႃႈ ၸဝ်ႈသြႃႇ ဢေႃႈ ၵူၼ်းဢၼ်ၶၢႆ ၸဝ်ႈသြႃႇၵေႃႈ သပီႇတိယေႃး သုၶမ်ႇပႃလမ်ၼႆၼေႃႈ လႄႈၵၢင်ဢဝ် ၸဝ်ႈသြႃႇ ပႅတ်ႈဢႃႈ မဵဝ်းပိူၼ်ႈပႅတ်ႈ ဢုၼ်ႇၸဝ်ႈၼႆႉ ပိူၼ်ႈဢဝ်ၵၢင်မၼ်း ဢေႃႈ ဢဝ်ၶႃႈ ဢုၼ်ႇၸဝ်ႈ ပိူၼ်ႈဢဝ်ၵၢင် ဢေႃႈ ၶႃႈ ၶႃႈတေသွၼ်ၸဝ်ႈသြႃႇလႆႈၶႃႈယဝ်ႉ။ သပ်ႉပိတိယေႃး ဝိဝႃႇသၼ်တု သုၶေႃး ရေႃးၵေႃး ဝိၼႃႇသၼ်တု ယႂ်ႇမႃး သူၵ်းၵိၼ်ယွၵ်ႇၵိၼ်ယဵင်ႈ မီးၼႃႈႁိူၼ်းလူသူႉၵေႃႈယဝ်ႉၶႃႈၼႃႈ။ မႃႇတေႇ ပဝတ်ႉတဝၼ်ႇတရႃႇယ သုၶီ တီႇၶႃႇယုၵေႃး ၽဝ ဢၽိဝႃႇတၼႃႇ သီႇရိသႃႇ ၼိၸ်ႉၸင်ႇ ဝုတ်ႉထႃႇပၸ်ႉၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝုတ်ႉထၼ်တု ဢႃႇယု ဝၼ်ႇၼေႃး သုၶင် ၽလင် ၼႆႉ ၶုၼ်ၸဝ်ႈၶၢႆပႃႇရမီႇၼႆႉ လႆႈလဵဝ်ပိူၼ်ႈႁႃႉ။ သႃႇထု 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 ဢဝ်ပႆမႃး ၶႃႈႁွင်ႉၶုၼ်ၸဝ်ႈၶိုၼ်းၼႆႉ။ ၵပ်းၵပ်းၵေႃႈ လပ်းၵၼ်ၼေႃႈၶႃႈ။ လႆႈမႃးမူၼ်ႈၸႂ် ၼႂ်းပၢၼ်ပီႈၼွင်ႉၵူၼ်းမိူင်းၶဝ်ၶႃႈ။ ၵေႃႈဝႃႈ မီးတီႈႁိူၼ်းတီႈၵိူဝ်း တီႈႁိူၼ်းတီႈၵိူဝ်း ပိူၼ်ႈမႃးလႆႈသၢင်ႈၶႄႇ ၶႄႇမႃး ပူၼ်ႉဝၢင်းၶႂၢင်း ပွႆႇပွႆႇဝၢင်းၶႂၢင်း လႄႈၶဝ်ၶႃႈ။ ၵမ်းၼႆႉၶႃႈ မႂ်ႇသုင်ၶႃႈ။ တိတ်းတေႃႇၵၼ်ၼႆႉ ဢဝ်ၶႃႈ ပဵၼ်ၵူၼ်းၶႃႈ ၵၼ်ၼႆႉ ႁွင်ႉၵေႃႈ ၸွပ်ႇၵွင်ႈ။ ၵမ်းၼႆႉ တေၶႃႈၶွမ်ႇႁႆႈဢဝ်ၶႃႈၼေႃႈ။ လုၵ်ႈၶႃႈလႆႈႁဵတ်းသင်ယဝ်ႉ ႁဵတ်းလွင်ႈတႄႉ ဢမ်ႇလႆႈႁဵတ်းၶႃႈ ၸႂ်လဵၵ်ႉ ပေႃးဝႃႈလုၵ်ႈဢမ်ႇလႆႈႁဵတ်းလွင်ႈယူႇၶႃႈ လႆႈၶၢမ်ႇသင်ဢဝ်ၼႆ ၶဝ်ၵေႃႈတေႁွင်ႉဝႃႈ ၽၢၵ်ႇပၼ်ပီႈၼွင်ႉႁဝ်းၶဝ် ၶႅၼ်းတေႃႈ သင်ဝႃႈၸိုဝ်ႈၵေႃႈ ဢဝ်မဝ်ၵေႃႈပႅတ်ႈၼႆၶႃႈၼေႃႈ။ ယွၼ်းသဵင် ၸုပ်ႈမိုဝ်းပၼ်ၸဝ်ႈတၼ ပွႆးသင်လွင်းလင်လင်ၶႃႈ။ ၸူမ်းယဝ်ႉၶႃႈ။ ပိတ်ႉၼႃႈၼူၵ်ႉတၢင်းလႆ မႆႈၸႂ်တေႃႇသီႇသီႇ ပေႃးမီးလုၵ်ႈလၢၼ် မီးၼႆႉယႃႇၽၢတ်ႇ ယႃႇမႃးပႅတ်ႈတၢင်းၵၼ်လႄႈၼေႃႈ။ တူဝ်ၼႆႉ ၼႆႉၵေႃႈ ပီႈၼၢင်းဢိူၺ်း ပီႈၵေႃႈ ၶႃႈပၼ်ႁဝ်းမႃး လႃႇပႃႈၼွင်ႉႁွမ်မႃးၶႃႈ တူၺ်းယွၼ်း ၶေႃႈၵႂၢမ်းမႃးသူးတွင်းဢွင်ႇ သူင်ႇမင်ႇၵလႃႇ လုၵ်ႈဢဝ်ၼႂ်းမိူဝ်းၼႆႉ ၼေႃႈ ပီႈၼၢင်းၵေႃႈ ယွၼ်းပုၼ်ႈတၢင်းတုၵ်ႉတၢင်းယၢၵ်ႈ ၸင်ႇလႆႈၶႃႈမႃးၶႃႈ ပီႈၵူႈဝၼ်းၼႃႈပၢၼ်။ ၵူႈၸိူဝ်ႉၵူႈမဵဝ်းသေၵမ်းၶႃႈ။ မႂ်ႇသုင်ၶႃႈ။